တီႈသႃႇသၼႃႇ ၽြႃးပဵၼ်ၸဝ်ႈ 200 ပၢၵ်ႇ 10 ၼႆႉၵေႃႈ မီးလႆႈ 287 ၶေႃႈ ၸႂ်ႈ 378 ၼီႈ လိူၼ် 5 မႃး 10 ၼႆႉမႃး ဢၶၢမ်ႇပီတီႈ 2016 လိူၼ်ဢေႇပရႄႇမႃး 12 ဝၼ်းၼႆႉ ၵမ်းၼႆႉ ၸွမ်းၶၼ်ႇထႃႇၵေႃႈ ပဵၼ်သီႇၵေႃႉ လႄႈၵေႃႈ လႆႈမႃးပတိပတ်ႉၼႃႇ ဝိပသ်သၼႃႇ ပုၼ်ႈၼႃႇၶွင်သၢၼ် ၶွပ်ႈၵၼ်ၵႃႈၼႆႉ သဝ်း ၶွပ်ႈၵၼ်သၢဝ်းသၢၼ် ၼႆႉ ၵမ်းၼႆႉ ၵေႃႈ ပဵၼ်ၼႃႇၵေႃႈ တေမႃးၼႆႉ တၼ်းၼႆႉၵေႃႈ ၵဵဝ်ႇၵပ်းဝႃႈ မႃးၵတ်းၸႂ် ႁႃတၼ်းၼႆႉ ၵေႃႈလူဝ်ႇမီး ၵတ်းၸႂ် ၶႅင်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 သေ မႃးႁႃတၼ်းၼႆႉ ဢူဝ်ႈ တြႃးၼႆႉၵေႃႈ သင်ၸိူဝ်ႉဝႃႈ ထတ်းၸႂ်ႁႃတြႃး ထတ်းၸႂ်ႁႃသင်ၵေႃႈ ဢၼ်ၸိူဝ်းၵေႃႈဝႃႈ ၸဝ်ႈမႃးတႃႇတေ ၸွမ်းတၢင်းၵူၼ်းၼႆႉၼႆႉ ႁဝ်းမႃး ယွၼ်ႉပိူဝ်ႈသင် ၼႆႉ ႁဝ်းၸဝ်ႈမႃးၼႆႉ ယွၼ်ႉပိူဝ်ႈထတ်းၸႂ်ၸဝ်ႈမႃး ယွၼ်ႉပိူဝ်ႈသင်ၼႆႉ ၸဝ်ႈမႃး ထတ်းၸႂ်ဢွၼ်ႁဝ်းမႃး ယွၼ်ႉပိူဝ်ႈၼႆၵေႃႈဝႃႈ ပိူၼ်ႈၸူးၵေႃႈလႄႈ ၵေႃႈမႃးလႄႈ ၼႆႉ ဢၼ်ၼၼ်ႉမၼ်းပဵၼ်သမ်ႇပၺ်ႇၺႃႇ ပထမၼႆႉ ငဝ်ႈဢၼ်ၼႆႉ ပဵၼ်ထတ်းၸႂ်ႁဝ်းဢွၼ်မႃး ထတ်း ပဵၼ်ယၢင်ႇၼၼ်ၼႃႇ။ ပိူၼ်ႈၸူးသေတႃႉၵေႃႈ မႃးၼႆႉၵေႃႈလႆႈၵေႃႈလူး ၶဝ်ႈၸႂ်ၸႂ် ၼႆႉ ပိူၼ်ႈၵေႃႈၸူးၼႆႉ ႁဝ်းၵေႃႈၶႂ်ႈမႃးၼႆႉ ထတ်းၸႂ်ႁဝ်းဢွၼ်မႃး ထတ်းၸႂ်မႃးၼႆႉၼႃႇ မႃးႁႃတြႃးၼႆႉ ႁဝ်းမႃးၼႂ်းယွၼ်းၵၢပ်ႈၼႆႉ မႃးပျေႃႇမႃးမူၼ်ႈ သင်ၸိူဝ်ႉၸႂ် မႃးႁႃသင် မႃးႁႃတြႃးၼႆႉၵေႃႈ ထတ်းၸႂ်ႁႃတြႃးၼႆႉ ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ် တေလႆႈဝႆႉၸိူင်ႉႁိုဝ် ပိူင်မၼ်းၼႆႉၵေႃႈ ၽြႃးပဵၼ်ၸဝ်ႈၵေႃႈ ဝႃႈဝႆႉၼေႃႈ သိတ်ႉတဝတ်ႉတေႃး တေၼင်ႇၵၼ်ၼႃႇ သေသတိ ပေႃးဝႃႈမီးႁႅင်းထတ်းၸႂ် ထတ်းၸႂ်ၵႅၼ်ႇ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 ၼႆႉ ႁဝ်းသိုပ်ႇႁဵတ်းဝႃႈ တဵၵ်းဝႃႈ ၵၢၼ်သင်သေဝႃႈ မၼ်းတၵ်းတေယဝ်ႉတူဝ်ႈလႆႈ ၼေႃႈ သိတ်ႉတဝတ်ႉတေႃး တေၼင်ႇမၼ်းၵေႃႈ မၼ်းသေသတိ ပေႃးပဵၼ်ပၢင်လႆႈဢဝ် ဢၼ်ၸိူင်ႉႁိုဝ် ပေႃးပဵၼ်ပေႃးမၼ်းၵေႃႈ ပႃးၸွမ်း ပေႃးမီးႁႅင်းထတ်းၸႂ် ပေႃးမီးႁႅင်းထတ်းၸႂ် ၵၢၼ်လႂ်ၵေႃႈယႃႇ ၵၢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး တႃႇဢမ်ႇယဝ်ႉဢမ်ႇမီး ပေႃးမီးႁႅင်းထတ်းၸႂ် ပေႃးမီးႁႅင်းထတ်းၸႂ် ၵၢၼ်လႂ်ၵေႃႈယႃႇ ၵၢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး တႃႇဢမ်ႇယဝ်ႉဢမ်ႇမီး ဝႃႈပဵၼ်ၶွင်ၼိုင်ႈ ပေႃးမီးႁႅင်းထတ်းၸႂ် ၵၢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး ၼႆႉမၼ်းပဵၼ်ႁႅင်းထတ်းၸႂ်ႁဝ်း ၸဝ်ႈမႁႃတြႃးၼႆႉ ဢမ်ႇပေႃးဢၼ်ၼၼ်ႉမႃး မဵဝ်းတြႃးၼႆႉ သမ်ႉပဵၼ်ၸိူင်ႉႁိုဝ်ၼႆ သပ်ႉပေႇ ထမ်ႇမႃႇ ဢၼတ်ႉတႃႇ တြႃးၼႆႉ မၼ်းပဵၼ်သၽေႃး ဢၼတ်ႉတႃႇ ၼႆႉ ပဵၼ်သၽေႃး ၼႆႉၵေႃႈ ၶိုဝ်းၼႆႉၶိုဝ်း တြႃးၼႆႉ ပဵၼ်သၽေႃး ဢၼတ်ႉတႃႇ ပဵၼ်သၽေႃး ဢၼတ်ႉတႃႇ သၽေႃးဢၼတ်ႉတႃႇ ၼႃႇ ဢတ်ႉတႃႇ ဢၼတ်ႉတႃႇ မၼ်းဢဝ်ၸွမ်းမၼ်းသၽေႃး ၵႂႃႇပဵၼ်ၼၼ်ႉမႃး ဝႃႈၼႆ။ ဢၼတ်ႉတႃႇၼႆႉ ဢဝ်ၵႂႃႇပဵၼ် မၼ်းပဵၼ်မႃး ဢၼ်ပိူၼ်ႈႁွင်ႉ ဢၼတ်ႉတႃႇ။ ဢဝ်မႃးၼင်ႈတြႃးၵေႃႈ ၵႂႃႇပဵၼ်ၵျႃႉၼႆႉ တြႃးၸဝ်ႈတေပဵၼ်ၸိူင်ႉၼင်ႇႁဝ်းၶႂ်ႈပဵၼ်ၼၼ်ႉၼႃႇ။ မၼ်းပဵၼ်သၽေႃး ဢၼတ်ႉတႃႇ ၼႆႉ ၶွင်သႂ်ႇၼႂ်းမႆႉၵၼ်ၼႃႇ။ မၼ်းၵေႃႈ မၼ်းလႆႈ ထတ်းၸႂ်တိုၼ်း မၼ်းလႆႈ ထတ်းၸႂ်တူၵ်းၵႂႃႇတီႈမီး တီႈၼၼ်ႈမီးမဵဝ်းမဵဝ်း ၼႆႉ ၼၼ်ႉ ထတ်းၸႂ်ႁဝ်း သမ်ႉပေႃးတေၵႅၼ်ႇၵႅၼ်ႇၼၼ်ႉၼႆႉ ႁဝ်းၸဝ်ႈ တေမႃးပၼ်ႁႅင်းတြႃး ႁဝ်းၵဵဝ်ႇၶဝ် ထတ်းၸႂ်ႁႃတြႃး ထတ်းၸႂ်ႁႃသင် ပိူၼ်ႈၵေႃႈ ၵိုတ်းႁိုဝ် ႁႃတြႃးမႃး ၼင်ႇႁဝ်းၵေႃႈ တေပဵၼ်ၵီႈလီယူႇၼၼ်ႉၼႆႉ ၸဝ်ႈလႆႈဢဝ်ပိုၼ်း ၸဝ်ႈရႁၢၼ်းၼႃႇၶဝ် ၵေႃႈ ၵႃႈၼႆႉ မႃးႁွတ်ႈၼႆႉ ယွၼ်းယဵမ်ႈၶဝ် မိူဝ်ႈပၢၼ်ၽြႃးပဵၼ်ၸဝ်ႈ ၵတ်ႉသပၼၼ်ႉ ၼေႃႈ ၽတ်ႉတၵမ်ႇၽႃႇၼႆႉ ၽြႃးပဵၼ်ၸဝ်ႈ တေပဵၼ်ၽြႃးၼႆႉ ႁႃသူႇ ၵႃႈၵုသၼ်ႇ ၵေႃႈၼၼ်ႉ ၵေႃႈ ၵတ်ႉသပ ၵေႃႈလႆႈမႃး ၵႃႈလႆႈပဵၼ်ပိၺ်ႇၺႃႇ ၽြႃးႁႃသူႇ တေပဵၼ်ၽြႃး ဢၼ်ပဵၼ်ယဝ်ႉၵႂႃႇသီႇသူႇယဝ်ႉ ၶိုဝ်းပဵၼ်ၵႃႈလႆႈပဵၼ်ပိၺ်ႇၺႃႇ သီႇသူႇ ၽြႃးတူၼ်မၢႆသၢမ်ၼၼ်ႉ ပဵၼ်ပၢၼ်ၵတ်ႉသပ ဢၼ်ၼၼ်ႉၵေႃႈ ဝၢႆးသေၽြႃးပဵၼ်ၸဝ်ႈ ၵတ်ႉသပ ဢဝ်ၼိပ်ႉပၢၼ်ႇမႃးယဝ်ႉၼႆႉ ၵိုတ်းၼႄသႃႇသၼႃႇမၼ်းၸဝ်ႈ မၼ်းၸဝ်ႈဝႆႉပၼ်သႃႇသၼႃႇၽြႃးပဵၼ်ၸဝ်ႈၼႆႉ 20,000 ပီမိူဝ်ႈၼၼ်ႉ လၢႆပီမိူဝ်ႈ သႃႇသၼႃႇဝႆႉ 20,000 ပီမိူဝ်ႈၼႆႉ လူင်ပွင်ၽြႃးပဵၼ်ၸဝ်ႈမီးယဝ်ႉၼႆၵေႃႈ သႃႇသၼႃႇၼႆႉၵေႃႈ ယုပ်ႈယွမ်းၵႂႃႇ ၼိုင်ႈၶွပ်ႇယုပ်ႈယွမ်းၵႂႃႇ ၼိုင်ႈၼိတ်ႉၼိုင်ႈၼိတ်ႉၼႆႉ ၵူၼ်းၸႅင်ႈၵၼ် တြႃးၵေႃႈယွမ်းၵႂႃႇ ဢဝ်ဝႆႉဢဝ်မႃးၵႂႃႇ ၼႆၼၼ်ႉၵေႃႈ ၸဝ်ႈယိင်းၸဝ်ႈယႃႈၼၼ်ႉ ၸဵတ်းပႃး ၶဝ်လႆႈၵေႃႈလီၵၼ် ၸဝ်ႈၶီႈၼိဝ်ႉၼႃႇ ၶဝ်သမ်ႉမႃးဢုပ်ႇၵၼ် ႁဝ်းၼႆႉ သမ်ႉလႆႈမႃးၺႃး သႃႇသၼႃႇၽြႃးပဵၼ်ၸဝ်ႈယဝ်ႉ လႆႈမႃးပဵၼ်ၵူၼ်း ၼေႃႈ ၵႃႈလႆႈပဵၼ်ၵူၼ်းၵေႃႈယၢပ်ႇ မၼုသတ်ႉတၽႃႇဝတုၵေႃႈ ၵႃႈလႆႈပဵၼ်ၵူၼ်းၵေႃႈယၢပ်ႇ ၵေႃႈပဵၼ်သီႇလၽႃႇဝတုၵေႃႈ ၵႃႈလႆႈပဵၼ်ရႁၢၼ်းၵေႃႈယၢပ်ႇ သတ်ႉတမသရၼုၵေႃႈ ၼၼ်ႉလႄႈ ၶဝ်မီးတြႃး ၽြႃးပဵၼ်ၸဝ်ႈၼႆႉၵေႃႈယၢပ်ႇ လႄႈ ၶဝ်ပဵၼ်မႃးၺႃး မူတ်းၼႆႉ ၶဝ်တေလႆႈသုမ်းၵႂႃႇဝႃႈၶဝ် တြႃးၽြႃးပဵၼ်ၸဝ်ႈၼႆႉ ပိူၼ်ႈၵျၢင်ႉၵမ်ႁႂ်ႈလႆႈပိူၼ်ႈ ၶၼၢတ်ႈၼၼ်ႉၼႆႉ ဢွၵ်ႇမႃးၵူၼ်းလၢတ်ႈ ၶဝ်ၶတ်းၸႂ်ၼႆႉ ၶဝ်မႃးဢုပ်ႇၵၼ်လီလီငၢမ်းငၢမ်း လဵဝ်ၼႆႉၵေႃႈ ၸိုင်ႁဝ်းၸဵတ်းပႃး ႁဝ်းဢွၼ်ၵၼ် ၶတ်းၸႂ်တြႃး လဵဝ်ၼႆႉၵေႃႈ ႁဝ်းယူႇၼႂ်းၶူးၼႂ်းဝဵင်း ၼႂ်းဝၢၼ်ႈၼႂ်းဝဵင်းၼႆႉ မၼ်းသုၵ်ႉသၵ်ႉၵႃႈ သုၵ်ႉသၵ်ႉႁူ သုၵ်ႉသၵ်ႉတႃ ၶဝ်ၸႂ်ၸႂ် ၶဝ်မႃးၵူၼ်းၼႆႉ ၶဝ်မႃးၵူၼ်းၼႆႉ ၼႆႉ ၶဝ်ၸႂ်လီ ၼႆႉ သုၵ်ႉသၵ်ႉၸႂ် ၶဝ်မႃးဢၼ်လီၵႃႈ ၶဝ်မႃးၼႂ်းႁူ သုၵ်ႉသၵ်ႉႁူ ဢၼ်ၵႃႈၼၼ်ႉၵေႃႈ သမ်ႉလႆႈဢၼ်သုၵ်ႉသၵ်ႉတႃ မၼ်းပဵၼ်ၵၢၼ် ပႃးၸဝ်ႈႁဝ်းၵေႃႈ ႁႃတြႃး ပႃးၼႂ်းလိူၼ်ၼႆႉ ပႃးၵႃႈလႂ် ပႃးၼႂ်းလိူၼ် ပႃးတြႃးၼႂ်းလိူၼ် ၸိုဝ်ႈၼေႃႈၼႃႇ ႁႃတြႃးၼၼ်ႉလႄႈ ႁႃတြႃးၺႃးၼႂ်းတူဝ် ႁႃတြႃးၺႃးလႂ် ပႃးႁႃၼႂ်းလိူၼ် ၸွင်ႇလႆႈၺႃး ၺႃး ပႃးႁႃၼႂ်းလိူၼ် ၶိုၼ်းလူင်းၺႃးလႄႈ ၶွင်တူၼ်ႈမႆႉၼႆႉ ၶဝ်သုမ်းမူတ်းၵႂႃႇ တူၼ်ႈမႆႉၼႆႉ ၼေႃႈ တူၼ်ႈမႆႉမိူင်းတႆးမိူင်းႁဝ်းၼႆႉ မိူင်းတႆး တူၼ်ႈမႆႉၼႆႉ ၶွင်ပႄႉၽီမဵဝ်းဢႃႈ ၽီၼၼ်ႉၼႆႉ ၽီၼႆႉ ၽီၶဝ်ႈၵႃႈ ၽီတူၼ်ႈမႆႉၼႆႉ ၽီၶဝ်ႈၵႃႈၼႆႉ ၽီၶဝ်ႈၵႃႈမႃး ၼႆႉၶဝ်ပၢႆႈမူတ်း ၶဝ်ၵိၼ်မူတ်း ႁႃတြႃးၺႃးၼႂ်းတူဝ် ၶဝ်ၸဝ်ႈဝႃႈ ၶဝ်ၵေႃႈႁႃတြႃးၼႂ်းတူဝ်ၼေႃႈ ၵေႃႈႁႃတြႃးၼႂ်းတူဝ်မႃး ၵေႃႈဝႃႈ ၵေႃႈႁႃတီႈ တီႈဢၼ်သၢင်ႈ ၸူင်ႁႂ်ႈမၼ်းၵၼ်ၵႃႈလဵၼ်ႈလဵၼ်ႈ ၶဝ်ဝႃႈ ၼႂ်းတူဝ်ၼၼ်ႉဝႃႈ ၸူဝ်ႈၵၼ်ၼႆႉ ဢဝ်သတိသင်ႇၶႃႇ ၼၼ်ႉၵေႃႈဝႃႈ ၵေႃႈဝႃႈ ၸမ်တေၶဝ်ႈထိုင်မႃးၼႆႉ ၶဝ်ၸဝ်ႈမႃးၸုတ်ႉႁႂ်ႈႁႅင်း ၸုတ်ႉၶႃႈလႃႈ ၼွၼ်းလူင်းမႃးၸုတ်ႉႁႂ်ႈ ၸႂ်ၵူၼ်းၼၼ်ႉၼႆႉ မၼ်းမေႃပိူင်ႈ ၵၢၼ်ငိုၼ်းပဵၼ်မဵဝ်းၼိုင်ႈ ၵၢၼ်ဝၼ်းပဵၼ်မဵဝ်းၼိုင်ႈ ၵၢၼ်ၶမ်ႈပဵၼ်မဵဝ်းၼိုင်ႈ ၼင်ႈလူင်းပႆတၢင်းတႂ်ႈ ၵူၼ်းၼၼ်ႉၵေႃႈ ၸႂ်ၼႆႉမေႃပိူင်ႈ ၵူၼ်းၼၼ်ႉၼႆႉ ၸွင်ႇၸႂ်ႈ ၸႂ်ႈ ၸႂ်ၶဝ်ၼႆႉ မၼ်းမေႃပိူင်ႈ ၸွင်ႇၸွင်ႇ ႁဝ်းၵဵပ်းတၢင်းဝၢၼ်ႈ ႁဝ်းတေၶဝ်ႈႁဵတ်းၵၢၼ်ဝၢၼ်ႈၼႆႉ တီႈၼႆႈႁဝ်းပႆမႃး ၸႂ်လီလဵၼ်ႈၸႂ်ယဝ်ႉ တေၶဝ်ႈၽိူဝ်ႇႁဝ်း ၵဵဝ်ႇၸႂ်ႁဝ်းပိူင် တေၶၢမ်ႇတူၺ်းၵၢၼ်ၸႂ်ၵၼ်လီလီ ၸဝ်ႈၵဝ်ႇၶႃႈ ႁဝ်းတေႁဵတ်းၵၢၼ်ဝၢၼ်ႈၼႆႉ ၸူးလီၼႆႉ ဝႃႈၼႆ သင်ဝႃႈၸဝ်ႈၵဝ်ႇပႄႉၸႂ်ၼႆ ၵေႃႈပဵၼ်ၶဝ်ႈထိုင်ၼႆ ၶိုၼ်းပွၵ်ႈမိူဝ်းၵၼ်လႄႈ ဝႃႈလီၵၼ်ၼႆ ၶဝ်ၸဝ်ႈၸဵတ်းပႃး ဢေႃႈ မိူဝ်ႈလဵဝ်ၶႃႈ ၵေႃႈလႆႈတတ်းၸႂ်ယဝ်ႉ ဝၢင်းလႆႈဝၢင်းၽႃႉလႆႈမၵ်း မၢၵ်ႇႁိၼ်ႁၵ်းၵပ်းလႆႈယဝ်ႉၶႃႈ ထၢမ်မိူဝ်းၶႃႈ။ ငႃးၸၢင်ႉဢၼ်ပဵၼ်ဢွၵ်ႇမႃး တွၼ်ႈၶိုၼ်းမူတ်းၶဝ်ႈၵၢင်ၶဝ်ဝႆႉၸိူင်ႉၼႆၼႆႉ ၼႆႉပဵၼ်ထၢတ်ႈၸႂ်ၼႃႇ ထၢတ်ႈၸႂ်ႁႃတြႃးၼႆႉ ထၢတ်ႈၸႂ်ႁႃၼၼ်ႉ ငႃးၸၢင်ႉဢၼ်ပဵၼ်မႃးၼၼ်ႉ ၸွင်ႇၶိုၼ်းမူတ်းၶဝ်ႈ ၶဝ်ႈၵၢင်ၵေႃႈ မိူဝ်းၶႃႈ ၼႆဝႃႈၼႆႉ ယႁၢၼ်းၸဵတ်းပႃး တေၵႂႃႇႁဵတ်းတြႃး ၸွင်ႇၶဝ်ႁူၼ်မိူဝ်း ၵူမ်ႈမိူဝ်း ဢဝ်ၵႂႃႇၼၼ်ႉလိူၵ်ႈဝႃႈ ၵႂႃႇၼၼ်ႉလိူၵ်ႈၵႂႃႇႁႃတီႈ ၸဝ်ႈပႃး ၶႃႈလႆႈယၢမ်ႈႁူႉၼိုင်ႈလွႆၼႆႉ ၶိုဝ်း လွႆမၼ်းၼႆႉ ၼႂ်းမိူဝ်းၼႆႉ ၼႃႇ ပဵၼ်ၼမ်ၵႂႃႇၼႆႉ ၶဝ်ၵေႃႈၼၼ်ႉၼႃႇ ဢၼ်ၼေႃႈၼႆႉ ၼေႃႈ မၼ်းၵေႃႈၵိၼ်ဢႃႇ လူႇထိုင်ၵေႃႈ တႃႇၽၵ်းၶဝ်ႈ ၶိုၼ်ႈမိူဝ်းၼိူဝ်တီႈၼႆႈ ၽႅဝ်ႁေႃၵႂႃႇႁိမ်းတီႈလွႆမၢၵ်ႇႁိၼ်။ မိူဝ်ႈၼႆႉ ႁဝ်းထၢၼ်ႇပဵၼ်ဢၼ်ထႅင်ႈၼႄႇ ၸဝ်ႈၶဝ်ၶႃႈ ႁဝ်းတေၶိုၼ်ႈမိူဝ်းႁဵတ်းၵၢၼ်ၵၼ်ၼႆႉ တွၼ်ႈၼႆႉ ႁဝ်းတေသုမ်းတႄႉသုမ်းဝႃႈ ၵေႃႈၶိုၼ်ႈမိူဝ်းလွႆၼႆႉၵႂႃႇ ႁဝ်းၶိုၼ်ႈမိူဝ်းဝႃႈ ၸဝ်ႈလႂ် ပႄႉၸႂ်ၼႆၵေႃႈ မိူဝ်းၶိုၼ်းၶႃႈၼႄႇ သူၼ်းၵၼ်ၼႆႉ ၶဝ်ၸဵတ်းပၢၵ်ႇ မိူဝ်းၶႃႈ ၶိုၼ်းၶႃႈလႄႈၶႃႈ ဢဝ်ၼႆႉၶိုၼ်း ၸွမ်းၸိူၵ်ႈၶိူဝ်းၼႆႉ ၼွင်ၸိူၵ်ႈၶိူဝ်း ႁဵတ်းၶူဝ်လႄႈ ႁဵတ်းသၢႆး ၵႆႇၶိုၼ်ႈဝႃႈ ၽႅဝ်ၵႂႃႇလွႆပဵင်း ပဵင်းပၢင်ၽၢင် ၼႆႉ ၼွင်ၶႅင်ႇၼႃႇ ဢူဝ်ႈ ၵႄႈၼႆႉ တီႈၼၼ်ႈၵေႃႈ လီၵူဝ်ၵေႃႈၶႅင်ႇ ၵႄႈဢဝ် ဢဝ်မႃးၼၼ်ႉ ၵႃႈလႃႈၼႆႉ ဢူဝ်ႈ လီၶႃႈဢေႃႈ။ ၵူၺ်းၵႃႈဝႃႈ ပေႃးႁဵတ်းၵၢၼ်တြႃးၼႆႉ မၼ်းပဵၼ်ယၢပ်ႇ ၵၢၼ်ယၢပ်ႇၵိူတ်ႇ ၵူၺ်းၵႃႈၼၼ်ႉ တူဝ်ႁဝ်းသမ်ႉမႃး ထၢတ်ႈၸႂ်ၵေႃႈ ၸၢင်ႈမွၵ်ႇတူၵ်းဢေႃႈ။ ႁဝ်းသမ်ႉ ၸၢင်ႈပၢႆႈမိူဝ်း ၼႆဝႃႈ ၸႂ်ႁဝ်းၼႆႉ ၶႂ်ႈဢွၼ်ႁဝ်းမိူဝ်း ၵေႃႈတေမီးဝႃႈ ၼၼ်ႉ ႁဝ်းတေပႄႉၸႂ်ၼႃႇ ႁဝ်းၵေႃႈပႄႉၸႂ် တေႁဝ်းတႅပ်းတတ်းၵႂႃႇၵႂႃႇ တႅပ်းၵေႃႈ ၵေႃႈဝႃႈ တေတႅပ်းတတ်းၵႂႃႇ ၼၼ်ႉ ႁဝ်းတေၸၢင်ႈမိူဝ်း မိူဝ်းလႂ်ၵေႃႈလႃႈ ၸိူၵ်ႈၶိူဝ်းၼႆႉ ႁဝ်းတႅပ်းၶၢတ်ႇၼႆႉ တေယင်းၸႂ် ၶူဝ်လႆႈႁဝ်းၵႆႇ တီႈမၼ်းႁဝ်းဢီးတူၵ်းၵႂႃႇ ၵူၼ်းၼၼ်ႉ ႁဝ်းၼၼ်ႉ မိူဝ်ႈဢဝ်ၵၼ် ၸိူဝ်းၼၼ်ႉၵေႃႈ ႁဵတ်းတႃႇပဵၼ်ဝႆႉ သွင်ၸဝ်ႈဝႆႉၽွမ်ႉ ပေႃးဢမ်ႇၽွမ်ႉ လူင်းမိူဝ်းၼႆႉ ၵေႃႈၸဝ်ႈၸိၼ်းပႃး ႁဝ်းလႆႈဝၢႆးၶႃႈ ၵႃႈတီႈၼႆႈ ပၼ်မိူဝ်းၶႃႈ ၼႃႈတႃပဵၼ်ၼေႃႈ ၶိုၼ်းဢွၵ်ႇၵၼ်မိူဝ်းၶႃႈ။ ၽူႈၶႂ်ႈမိူဝ်းမိူဝ်းလႄႈ ႁဝ်းပႆႇလူတ်ႉပႆႇၵေႃႈလႆႈၼႆႉ မိူဝ်းၶႃႈ ၵေႃႈၸဝ်ႈၸဵတ်းပႃး ၶႃႈၸႂ်ၶႃႈ ၶႃႈၵေႃႈၸဝ်ႈ ၸွင်ႇၵႅၼ်ႇၶႅင် ၸွင်ႇၶဝ်ၸဝ်ႈမိူဝ်း ယွမ်းယႅမ်ႈဢွၼ်တၢင်း ဝႃႈၸွင်ႇတေမိူဝ်း ၵေႃႈတူၺ်းၵၼ် မိူဝ်ႈတြႃးလႆႈတၼ်းယူႇၼႆႉ ၵေႃႈတေမိူဝ်းၵေႃႈမိူဝ်းလႄႈ မိူဝ်းမိူဝ်း ပေႃးထၢတ်ႈၸႂ်ၵႅၼ်ႇၶႅင်မိူဝ်း ထၢတ်ႈၸႂ်ၵူဝ်ၼၼ်ႉမိူဝ်း ၼၼ်ႉၼႃႇ ႁဝ်းတေပႂ်ႉတူၺ်းၼႆႉ ၵေႃႈၵဵဝ်ႇၵပ်းၼမ်ႉပၢၼ်ၵၢၼ် ႁိုဝ် ထၢတ်ႈၸႂ်ၵႅၼ်ႇၶႅင်လႆႈမႃး ပႂ်ႉတူၺ်းၵၼ် ၼႆႉၵေႃႈ မီးၼႃႇ ပႂ်ႉတူၺ်း ၵေႃႈလႆႈမႃးသွင်သၢမ်ဝၼ်း ၵေႃႈမႃးၶိတ်းလူၶိတ်းတႃလႆႈ ပႂ်ႉတူၺ်း ပႂ်ႉတူၺ်းၵၼ်ၼေႃႈ ၼႆႉ ပႂ်ႉတူၺ်း ၵေႃႈတေၸဵတ်းပႃးမိူဝ်း ပေႃးမိူဝ်းၵေႃႈ ဢဝ်ၵၢၼ်လူတ်ႉၵေႃႈလႆႈမႅၼ်ႈၵၼ် လူတ်ႉလႆႈ ဢဝ်ၵၢၼ်လူတ်ႉၵေႃႈလႆႈ ယဝ်ႉၵေႃႈလႆႈ လူတ်ႉၵေႃႈလႆႈ ၸၢင်ႈမိူဝ်း သႃႇထု ပဵၼ်ၸႂ်လႄႈမႄႈ ႁဵတ်းၵၢၼ်ၼႆႉ ပဵၼ်ၸႂ်လႄႈ ၵိၼ်ဢဝ် ၸႂ်လႄႈၼႆႉ ၸဝ်ႈၶႂ်ႈမႃးယဝ်ႉၼႆႉ ၵေႃႈမႃးၶဝ်ႈၵၢၼ်ၵႃႈ ပဵၼ် 10 ဝၼ်းၼႃႇ 15 ဝၼ်းၼႃႇ ၼႆႉၵေႃႈ ၶဝ်ႈမႃးၶဝ်ႈလႆႈ မၼ်းလူဝ်ႇပဵၼ်ၸႂ်လႄႈ ၵိၼ်ဢဝ် ၵေႃႈၼႆႉ ပဵၼ်ၸႂ် ပေႃးဢမ်ႇပဵၼ်ၸႂ်ၼႆ ႁဝ်းမႃးႁဵတ်းၵၢၼ်ၼႆႉ ပၢၼ်ၼႃႇ မိုၼ်းၼႃႇ ယဝ်ႉၼႆႉ ႁႂ်ႈယဝ်ႉ ယဝ်ႉ ၶဝ်တင်းၸႂ်တင်းၶေႃး ပဵၼ်ၸႂ်ပဵၼ်ၶေႃးၼႆႉ သွၼ်တူၺ်း ၶၢဝ်းတၢင်း 15 ဝၼ်းၼႆႉ ပီႈၶႃႈႁဝ်း ႁဵတ်းၵၢၼ်ႁိူၼ်းႁဝ်း ႁဝ်းဢမ်ႇၵႃႉ ႁဝ်းဢမ်ႇၶၢႆ သင်သေၵေႃႈ ၸဝ်ႈႁဝ်းတေၽၢၼ်တၢႆၵႂႃႇ ၽၢၼ်တၢႆ။ သင်ဝႃႈ 15 ဝၼ်းၼႆႉ ႁဝ်းဢမ်ႇမႃးႁဵတ်းၵၢၼ်ၵႃႉသင် မႃးၵၢၼ်ပၢႆးမၢၵ်ႈမီး ၵႃႉၵႃႉၶၢႆၶၢႆ ၸွင်ႇသမ်ႉတေပဵၼ်သထေးဢႃႈ။ သထေးလူင်ၵေႃႈပဵၼ် ၽၢၼ်ၵေႃႈၽၢၼ် ၵေႃႈလႆႈ ဝႆႉလႃႈ ၵၢၼ်မႃး 15 ဝၼ်း ႁဝ်းႁဵတ်းမႃး သင်ဝႃႈ 15 ဝၼ်းၼႆႉ ႁဝ်းႁဵတ်းမႃး သင်ဝႃႈပႆ 10 ဝၼ်း သင်ဝႃႈ 50 ဝၼ်း ႁဝ်းႁဵတ်းမႃးဢဝ်ၼႃႇ 15 ဝၼ်းၼႆႉ ႁဝ်းႁဵတ်းၼႆႉ မၼ်းၵႆ ႁဝ်းပဵၼ်သထေးလူင် တႄႉလႄႈ လႄႈ ႁဝ်းႁဵတ်းၵၢၼ်မႃးၼႆႉ ပဵၼ်ၸႂ်လႆႈ ယဝ်ႉ ဢီႈၵေႃႈ ၸွင်ႇတေပဵၼ်ၸႂ်လႆႈ ပဵၼ်ၸႂ် ၵေႃႈၸွင်ႇပဵၼ်ၸႂ်လႄႈ ၵေႃႈလႆႈၼႆႉ တြႃး ၼႆႉ ၶတ်းၸႂ် ၼင်ႈတြႃး ၶိုၼ်ႈမိူဝ်းၸႂ် ၼင်ႈတြႃး ၵၢၼ်ၶဝ်ႈၵၢၼ်ၶိုၼ်ႈ ၵေႃႈၶတ်းၸႂ် ပၼ်တူၼ်ႈပၼ်ႁၢင်ႈ။ ၶမ်ႈထီႉၼိုင်ႈၼႆႉ ၸဝ်ႈပႃးၼိူဝ် လႆႈႁူမ်ႈႁၢၼ် ၼႂ်းတြႃး ထုၵ်ႇသီႇမႃႇသီႇ ၵူဝ်ပဵၼ်ယႃႇၼၼ်ႉၵႂႃႇဝႃႈ တြႃးပႃးၼႆႉ ၸင်ႇၵွႆႈတႄႉ မၼ်းလႆႈတႄႉ ၵူဝ်ပဵၼ်လွင်ႈလၢႆးမၼ်း။ ဢေႃႈ ၵေႃႈၼႆ ထိုင်ႁွတ်ႈထိုင် ဢရႁတ်ႉတမႃႇ ဢရႁတ်ႉတၵေႃႈ ယၢမ်းၼႆႉ သၼ်ႇဢပိၺ်ႇၺႃႇ ၵေႃႈသမ်ႉလႆႈၵေႃႈလႆႈ။ ဢေႃႈ ၸဝ်ႈၶဝ်ႁူၵ်းပႃးၼၼ်ႉလူး ၸဝ်ႈၶဝ်ပႃးၼႂ်းတြႃးၼၼ်ႉ ၸဝ်ႈတူၺ်းဝႃႈ သမ်ႉပႆႇလႆႈတြႃးႁူၵ်းပႃးၼၼ်ႉ ဢေႃႈ ပဵၼ်ၼင်ႇ မိူင်းလႅင်း ၸမ်ၼႅင်ႈၼၼ်ႉၵေႃႈလႆႈ ၵၢၼ်ၵိၼ်ၵေႃႈလႆႈ ဢၼ်ၵေႃႈယဝ်ႉ ၶဝ်ပၢႆႈပႆသင်ၵေႃႈလႆႈ မိၼ်ႁႂ်ႈလူင်းလွႆၵႂႃႇဝႃႈ မၼ်းၵေႃႈမိၼ်ႁႂ်ႈလူင်းလွႆၵႂႃႇ လူင်းၵႂႃႇႁႅင်းၵႂႃႇတုမ်ႉသွၵ်ႈ ဢႃႈ ႁႅင်း မၼ်းပဵၼ်ယႃႈၵၢၼ်မိၼ်လႆႈၼႃႇ ယႃႈၵၢၼ်ၵူႈပႃးၵေႃႈမိၼ်လႆႈၶွင်ၸိုဝ်ႈ ၼေႃႈ ၸိူဝ်းလႆႈၵႂႃႇမိၼ်မိၼ်ၸႂ် မိၼ်လႆႈၵႂႃႇမိၼ်လႆႈ ၵေႃႈမိၼ်လူင်းၵႂႃႇတုမ်ႉသွၵ်ႈၼႆႉ တႃၸဝ်ႈၸဝ်ႈလႆႈမႃးၵေႃႈ သုမ်းတုမ်ႉၼႆႉ ဢဝ်မႃးလိူမ်တႃႁူၵ်းပႃး တုမ်ႉလႆႈသွင်ႁူၵ်း ဢၼ်ၼႆႉ တႃႁူၵ်းပႃးၼႆႉ ၵေႃႈမႃးဝၢင်း ၶိုၼ်းမိၼ်ၶိုၼ်ႈလွႆမႃး မႃးႁွင်ႉၸဝ်ႈၵဝ်ႇႁူၵ်းပႃး ၸဝ်ႈၵဝ်ႇတႃႉ ၸဝ်ႈမႃး ၸဝ်ႈမႃး ၸဝ်ႈမႃးသုမ်းသွမ်းလႆႈၶႃႈ ၶဝ်ၸဝ်ႈၽႅဝ်မႃးတီႈ ၸဝ်ႈႁဵတ်းၵႃႈလႆႈၶဝ်သွမ်းၵၼ်မႃး ဢေႃႈ ၶႃႈတေလႅၼ်ဢဝ်ၵႃႈၼေႃႈ ၶမ်ႈၼၼ်ႉ ၶမ်ႈၼႆႉ ပူၼ်ႉမႃးၼႆႉ ၶႃႈၶတ်းၸႂ် တြႃးၼႆႉ ၼႆႉတူၺ်း ပေႃးၼၼ်ႉ တူၺ်းၵၼ်ၼႆႉ ၵႃႈမီးၶိုၼ်ႈၼႆႉ ၶႃႈတေလႆႈတြႃးတူၺ်း သီႇမၢၵ်ႈသီႇၽူဝ်ႇယဝ်ႉၶႃႈ ၵိတ်ႉၸႂ်ႁၢၼ်ယဝ်ႉ ၵၢၼ်တြႃးမၢၵ်ႈၽူဝ်ႇၼႆႉ ယႃႇႁၢၼ်းတေႃႇ ယႃႇႁၢၼ်းလၢတ်ႈပၼ်လႆႈ ပီႈၼႃႈတိတ်း လၢတ်ႈလႆႈယူႇ ယႃႇႁၢၼ်းတေႃႇၵႂႃႇလၢတ်ႈပၼ်ၵူၼ်းမိူင်းလႆႈ လႆႈဝႃႈ ပွင်ႇဝႃႈ သဵင်လိၼ်ၼႆႉ ပဵၼ်ၼႆၵူႈၵေႃႉလႄႈ တၵႃႇဢသမ်ႉ မီးသဵင်ၶိုၼ်ႈမိူင်း သဵင်ၵႃႈၵၼ်လႄႈ ၸွင်ႇတေထူပ်းၼႄမိူင်းၵူႈၵေႃႉဢႃႈ။ ၼႆႉပိူၼ်ႈလႆႈၵႃႈၶၼ်ၼႆႉ ၵေႃႈလႆႈလၢတ်ႈၶွင်ၵၼ်ၵူၼ်းမိူင်း ၶဝ်ၼၼ်ႉၵၼ် ၶဝ်ယုမ်ႇၸႂ်လႆႈ ၵၢၼ်ႁူႉပဵၼ်ပဵၼ် တြႃးၵၢၼ်ၼႆႉ ၸိုဝ်ႈၸိုဝ်ႈၼင်ႇႁူႉ ၶဝ်ၸဝ်ႈၼၼ်ႉၵၼ် ၶႃႈပဵၼ်ၼႆႉ ၵၢၼ်ၵၢၼ်မၢၵ်ႇၼႆႉ ၵူၼ်းၺၢၼ်ႇ သီႇမၢၵ်ႈသီႇၽူဝ်ႇယဝ်ႉၶႃႈ။ ၵေႃႈလႆႈ ၶႃႈသမ်ႉမီးသၢၼ်လႆႈ ၶႃႈၵေႃႈလူင်းၵႂႃႇလူင်းသွမ်းမႃး ၶုၵ်းၸႂ်လႆႈပႃး ၸဝ်ႈၵေႃႈပဵၼ်ၸႂ်ႁႂ်ႈသုမ်းၸွမ်းၵႂႃႇလႆႈ ၶႃႈတေဢဝ်မုၼ်ၽွၼ်းၼႆႉ သုမ်းသွမ်းၼႆႉ ၸဝ်ႈၶႃႈ သုမ်းၶႃႈၼႄႇ ၶႃႈၸဝ်ႈၶႃႈ ၶဝ်ႈမုၼ်သုင်ၶႃႈ သွမ်းမၼ်းၸဝ်ႈ လုၵ်ႉမႃးၶႃႈၼႆႉ ၶဝ်ႈမုၼ်သုင် ဢီႈသင်မုၼ်သုင်ၶႃႈ တြႃးႁဝ်းယွၼ်းမႃးတီႈသြႃႇမၼ်း မိူၼ်ၵၼ်လႄႈ ဢေႃႈ မႃးထွမ်ႇၸွမ်းၵၼ်လႄႈ ၸဝ်ႈၶတ်းၸႂ် ၸဝ်ႈသမ်ႉလႆႈတြႃး ပဵၼ်ယႃႇၵၢၼ်ပၢတ်ႇတမ်ႇလီလီ ၶႃႈၵေႃႈလႆႈ ႁဝ်းၼႆႉ မၼ်းပဵၼ်လႆႈ ၸိူင်ႉၼၼ် ၸဝ်ႈၶတ်းၸႂ် ႁဝ်းၵေႃႈလႆႈၶတ်းၸႂ်ၼၼ်ႉလႄႈ ပေႃးႁဝ်းလႆႈ ႁဝ်းမိၼ်လူင်းမႃး ပေႃးႁဝ်းလႆႈ ႁဝ်းၵေႃႈသုမ်းၸွမ်း ၸဝ်ႈတုင်းဝႃႈ ၵၢၼ်လႆႈႁဝ်းသုမ်း ၼႆႉ သုမ်းၶႃႈၼႄႇ ၸဝ်ႈသုမ်းၶႃႈၼႄႇ ၵေႃႈသုမ်းၵေႃႈမီး သုမ်း သုမ်းၶႃႈၼႄႇ သုမ်း ၸဝ်ႈ မိူဝ်ႈႁဝ်းတေၶိုၼ်ႈလွႆမႃးၼၼ်ႉ ႁဝ်းလႆႈမၼ်းၵႃႈတီႈၵၼ်ဝႆႉ သီႇၸဝ်ႈသီႇပႃး တေလႆႈဢဝ်ၵုၼ်ႇၽွၼ်းၼႆႉ လုၵ်ႉၸွမ်းၼႆႉၼႃႇ ၸဝ်ႈႁဝ်းလႆႈလၢတ်ႈမႃး လႆႈလၢတ်ႈမႃးၶႃႈ။ ၵူၼ်းၼၼ်ႉမႃးသုမ်း ၸိူင်ႉၼၼ် ၸဝ်ႈလႆႈတြႃး ႁဝ်းၵေႃႈလႆႈပၵ်းႁႂ်ႈမၼ်းလႆႈ ႁဝ်းၵေႃႈလႆႈဢဝ်ၵႂႃႇတူၺ်းၵိၼ်မႃး ၵေႃႈလႆႈဢဝ် ၵူၼ်းၼၼ်ႉ ဢၼ်ၼၼ်ႉတြႃးၵေႃႈလႆႈယဝ်ႉ။ သၽႃႇၶဝ် ၵၢၼ်ၸႃႇတြႃးၶဝ်လီၼႃႇ ယွၼ်းသူးပၼ် ႁႂ်ႈၸဝ်ႈၵဝ်ႇသိုပ်ႇထူပ်းတြႃးၶႃႈ။ ဢၼ်ပဵၼ်လႆႈယူႇၼႆႉၵေႃႈ မၼ်းယူႇႁၢင်ႈႁဝ်း မၼ်းလႆႈသုၵ်ႉသၵ်ႉၸဝ်ႈၵဝ်ႇဝႆႉ ၵိၼ်ၵိၼ်တႃၸဝ်ႈၵဝ်ႇဝႆႉ ဢၼ်ၼႆႉ ဢၼ်တေႃႇသင်ၼႆႉလႄႈ ၵဝ်ၸင်ႇၸဝ်ႈၵဝ်ႇဝၢင်းၽၢၼ်ႇၵႂႃႇသေၵမ်း ၸင်ႇၸဝ်ႈၵဝ်ႇဝၢင်းၽၢၼ်ႇၵႂႃႇၶႃႈ။ ဢဝ်သတိမၼ်း မိၼ်လူင်းၵႂႃႇပဵၼ်ၼင်ႇတီႈၼွင်ႉမႃးၶိုၼ်း။ ဝၼ်းၼၼ်ႉ ၶဝ်ၸဝ်ႈ ၸူမ်းသွမ်းၼင်ႇ တြႃး တြႃးၼႃႇႁူၵ်းပႃး ၶမ်ႈထီႉသွင်မႃး ၸဝ်ႈထႅင်ႈပႃးၼႆႉ သမ်ႉလႆႈတြႃးၵႂႃႇထႅင်ႈသၢမ်ဝႃႈသၢမ်ႁူၵ်း ပဵၼ်ဢၼႃႇၵႃႇ။ မၼ်းၵေႃႈ သမ်ႉလႆႈဝႃႈသင် မီးသမ်ႉမီး လႆႈၵေႃႈ ႁဵတ်းသမ်ႉႁူႉၸႂ်လႆႈလႄႈ ဢေႃႈ ၵေႃႈ ၸဝ်ႈႁႃဝႃႈလႆႈပဵၼ်ၺႃႇ ၵေႃႈလႄႈ မႃးထိုင်ၸၼ်ႉၼႃႇၵၢၼ် ၶႃႈႁႂ်ႈၵေႃႈ ၵမ်ႇမီးမီးမႃးၵေႃႈလႆႈ ဢေႃႈ မုၼ်မႃးၵေႃႈလႄႈ ၵိၼ်ၵေႃႈလႆႈၼႆဢေႃႈ။ ၸဝ်ႈၵေႃႈ မိၼ်လူင်းလွႆၵႂႃႇ တုမ်ႉသွမ်းၼႆႉ ၶိုၼ်းမႃးသွမ်းၶဝ်ႁႃပၢၼ်ႇ ၸဝ်ႈၵဝ်ႇၶႃႈ ၶႅၼ်းတေႃႈ မၼ်းလႆႈႁဵတ်းၸႂ်သုမ်းသွမ်းၵၼ် လႄႈ တုမ်ႉမႃး ၼႆႉၵၼ်ၶႃႈ။ ပေႃးဝႃႈ ၸဝ်ႈၵဝ်ႇ လႆႈၵိၼ်သင် ပေႃးၵိၼ်ၵေႃႈ မီးႁႅင်း ပေႃးၵိၼ် ၸွင်ႇဝႃႈ သွင်ပႃးၼၼ်ႉ လႆႈတြႃး ႁဝ်းၵေႃႈ လႆႈသဵင်ႈလႆႈ ႁဝ်းၶၢတ်ႇၸႂ်လႆႈ ႁဝ်းၶႃႈၵိၼ်ၶႃႈ ပႃးၼၼ်ႉၵေႃႈလႆႈ မိူဝ်ႈၶဝ်တိုၵ်ႉၵိၼ်ၼႆႉ ၵေႃႈလႆႈၵိၼ်မႃးၼႆႉ ၼမ်ၸႂ်ၶဝ်ၼႆႉ ၵိၼ်ၵေႃႈၵိၼ် ၵေႃႈၸဝ်ႈၼႃႈၵၢၼ်ၵေႃႈ ယွၼ်းတွင်းၵၢၼ်ၸဝ်ႈၶဝ် သင်တီႈလႂ်ၵေႃႈ ဝၢင်းၵႂၢမ်းမႃးသေၵေႃႈ ဝၢင်းၵႂၢမ်းၸဝ်ႈၶဝ်ၼၼ်ႉ ၸဝ်ႈၶဝ် မိူဝ်ႈၼၼ်ႉၼႆႉ ၼိမ်ဝႆႉယူႇၼႃႈတီႈၼႆႉ ၶဝ်ၸဝ်ႈႁႃပႃး ၶၢမ်ႇၵိၼ်ၶဝ်ႈသွမ်းဢၼ်ၼႆႉ ဢၼ်ၼႆႉၼႆႉ ၸဝ်ႈၶႂ်ႈတွင်းၵၢၼ်ယေႃးၵီႇၶဝ်ဝႆႉၶႃႈ။ တွင်းၵၢၼ်ၸိူဝ်းၶိုၼ်ႈၼႆႉ ယေႃးၵီႇၶဝ်ၵေႃႈ ၵေႃႈလႆႈၵႃႈ ၵေႃႈဝႃႈၵိၼ်ၶဝ်ႈ တေဝႃႈသေၵမ်းၼႆႉ တေသူႈၵမ်းတွင်းၵၢၼ်ၼႆႉၼႃႇ။ ပေႃးယေႃးၵီႇၶဝ်ၵိၼ်ၼႆႉ တေလႆႈၸႃႉၶဝ်ပျေႃႇၼႃႇ။ ၼႆႉၶဝ်လႆႈပျေႃႇလႆႈၵိၼ် ၼၼ်ႉသေၵမ်းၼႃႇ။ ၸဝ်ႈတႃႇၼ ပျေႃႇလႆႈ ယေႃးၵီႇၶဝ်ၵိၼ်ၼႆႉ တေပဵၼ်ဝႃႈၼႃႇ။ သူႈၵမ်းတွင်းၵၢၼ်ၼႆႉ မၼ်းၵေႃႈလႆႈၼေႃႈ။ ယဝ်ႉ ၶဝ်ၸဝ်ႈႁႃၵၢၼ် ၵတ်းၸႂ်သလႃႇ ၸဝ်ႈလႆႈထၢမ်တူၺ်း ၶဝ်မႃးၸွမ်းၵၼ်လၢႆပၢၵ်ႇ ၶိုၼ်းမိူဝ်ႈလႂ် သွင်ပႃးသမ်ႉၼိမ် ဝႃႈပဵၼ်ဢၼ်တီႈၵိုတ်းလၢႆပႃး ၶဵၼ်ပၢႆးၼပ်ႉပဵၼ်ၼေႃႈ။ မိူဝ်ႈၸဝ်ႈၶဝ်ၵေႃႈလႆႈ ႁဝ်းႁူႉပဵၼ်လူင်ဝႃႈ ပိူၼ်ႈထၢမ် ဢႃႇၸၢၼ်ႇ ဢေႃႈၶႃႈ ၵူၼ်းလူင်ထၢမ်ၼေႃႈ ၵႃႈၵမ်ၸပ်းမိူဝ်ႈတူဝ်ၼႆႉ ၸဵတ်းတူဝ် ဢႃႇယု မူႇသိူဝ်ႇဢဝ်ၵွင်သွင်ပျေႃႇယိုဝ်း ၵွင်သွင်ပျေႃႇပဵၼ်ဢႃႇယု ၵွင်သွင်ပျေႃႇၼႆႉ သမ်ႉမႃးသွင်လုၵ်ႈ တူဝ်ယိုဝ်းပုၼ်ႉၼႆႉ ဢွၵ်ႇမႃးသွင်ၵမ်း ၵႂႃႇၸပ်းသႂ်ႇၵႃႈၼႂ်းသွင်လုၵ်ႈ လုၵ်ႈၼႆႉ ပုၼ်ႉၼႆႉ ၸပ်းသႂ်ႇၵႃႈၼႂ်းသွင်လုၵ်ႈ ယႃႇတူၵ်းမႃး ၵိုတ်းလၢႆဝႆႉ ဢၼ်ၼၼ်ႉဝႃႈ ႁႃႈတူဝ် ၶဝ်ဝႃႈၼႆ သင်ၸိူဝ်ႉလႆႈယဝ်ႉဢိတ်းဢွၼ်ႇ ၶီႈၵူၼ်းလူင် မႃၶိုၼ်းသေတူဝ် ႁဵတ်းၸိူင်ႉၼၼ်ၵေႃႈ တူဝ်ၼႆႉ တူဝ်ၼိုင်ႈ ၼိုင်ႈမႃးၵေႃႈ တူဝ်ၸႂ်မီးၵၢၼ်ၵေႃႈ ၶိုၼ်းဢေႃႈ ဢၢႆ ၵူၼ်းလူင် ပီႈလူဝ်ႇဝႃႈ ၵေႃႈၸႂ်ႈၵွၼ်ႇၼေႃႈ၊ ၵူၼ်းလူင်ၵေႃႈၵိၼ်ၼေႃႈ၊ ၵူၼ်းလူင်ၵိၼ်ၼေႃႈ။ ၵေႃႈ ၶဝ်သုမ်းၵၼ် ၵေႃႈသုမ်းၵူၼ်းလူင်ၼႆႉ ၵူၼ်းလူင်ပဵၼ်ၼေႃႈ။ ပႆႇၼႆႉ ၵေႃႈလႄႈ ၶဝ်ၸဝ်ႈၸဵတ်းပႃး ၵႂႃႇၸွမ်းၵၼ်သွင်ပႃး မီးမႅၼ်ႈၶိုၼ်းလၢႆပႃး မီးဝႃႈၶိုၼ်းလၢႆပႃး ၶိုၼ်းလၢႆပႃး မီးမၼ်းမူတ်းလႄႈ ၵေႃႈ ၶဝ်ၸဝ်ႈႁႃ ပႃးၼႆႉ ၶဝ်ၸဝ်ႈ ႁဝ်းၵေႃႈလႆႈလႆႈ ႁဝ်းၵေႃႈလႆႈလႆႈ ၵေႃႈသွင်ၸဝ်ႈၼၼ်ႉလႆႈၼႆႉ မၼ်းလႆႈၸိုဝ်ႈယွမ်းယူႇလႆႈ ၶဝ်ႈတွင်ႉ ၵဵပ်းၵဵပ်း လႆႈယူႇ ၼမ်ႉတီႈလူင် ၼမ်ႉၶတ်းၸႂ်ၵေႃႈလႆႈ ႁဵတ်းၼၼ်ၼႆႉ ယူႇလႆႈၵႂႃႇ 7 ဝၼ်း လၢႆဝၼ်း ဢႃႇႁႃႇရ ၵၢၼ်ၵိၼ်ၶႃႈ ဢၼ်မီးၼႆႉ ၼၼ်ႉ ႁႃႈပႃးၼႆႉ လွတ်ႈပႅတ်ႈယဝ်ႉၼႆလႄႈ ပဵၼ်ၼၼ်လႄႈ သမ်ႉတေတၢႆၵေႃႈ တေတၢႆ ၼႆလႄႈ တၢႆၵေႃႈယွမ်း တေလႆႈ တိုၵ်ႉဝႆႉ ထႃႈၸႂ်ႁႃတၢင်းၼႆႉ ၵေႃႈတၢႆၵေႃႈ တိုၵ်ႉယွမ်းၼၼ်ႉလႄႈ ဢဝ် ၸၢင်ႈၸႂ်ႈ ၼႆႉႁဝ်းယိူင်ႈ ထႃႈၸႂ်ၼႆႉ ၵၢၼ်ၼႆႉၸိုဝ်ႈ မၼ်းတေတိုၼ်းလူဝ်ႇယွမ်းၼၼ်ႉၼႃႇ ႁဝ်းဝႃႈ ႁဝ်းတၢႆ တေယွမ်း ၼႂ်းဝၼ်းၼိုင်ႈ တေလႆႈဝၼ်းၼိုင်ႈ ႁဝ်းဝႆႉၸႂ်ၶဝ်ၸဝ်ႈႁႃမႃးၼႆႉ ဢေႃႈ ၵေႃႈလွၼ်ႉ မၼ်းၼႆႉ တြႃး ပေႃးႁဵတ်းတြႃးၼႆႉ သဵင်ႈၵၢမ်ႇၵၼ်တၢႆၵႂႃႇၼႆႉ သမ်ႉပဵၼ်ၼင်ႇၼႆ ဢတ်ႉထမေႃး ဝိၼေယ ဢိထမေႃး ပႃႇမေႇ တိ သုၵတိ။ ဢတ်ႉထမေႃး ၵၢၼ်ဢၵုသူဝ်ႇၼႆႉ ဝိၼေယ တိ ဢွၼ်ၵႂႃႇႁွတ်ႈထိုင်လႆႈ ၵၢၼ်ဢၵုသူဝ်ႇၼႆႉ ဢွၼ်ၵႂႃႇလႆႈ။ ထမေႃး ပႃႇမေႇ တိ သုၵတိ ၵၢၼ်လီၵုသူဝ်ႇၼႆႉသမ်ႉ တီႈသုၵတိၼႆႉ မၼ်းသူင်ႇၵႂႃႇထိုင် ပွင်ႇဝႃႈၸိူင်ႉၼႆ ၵၢၼ်ဢၵုသူဝ်ႇၼႆႉ ဢွၼ်ၵႂႃႇတၢင်းလႂ် ၵၢၼ်ၵုသူဝ်ႇၼႆႉ ဢွၼ်ၶိုၼ်ႈတၢင်းလႂ်ၼႆႉ ၶဝ်ၸဝ်ႈႁႃႈပႃးၼႆႉ လွၼ်ႉၵၼ်ၼႂ်းတြႃးၼႆႉ ၶဝ်ၸဝ်ႈႁွတ်ႈမိူဝ်းထိုင်မိူင်းၽီတင်းႁႃႈပႃး မိူဝ်းပဵၼ်ၶုၼ်ၽီၽုင်းတၶူးယႂ်ႇလူင်ဝႃႈၼႆ ၼႆႉတၢႆၸွမ်းတြႃးၼႆႉ တၢႆၸွမ်းၼၼ်ႉ ပေႃးတၢႆၸွမ်းတြႃးၼႆႉ ၵႂႃႇတၢင်းၵိူတ်ႇ၊ ပေႃးတၢႆၸွမ်းၵၢမ်ႇတြႃးၼႆႉ ၵႂႃႇတၢင်းၵိူတ်ႇ။ ၵေႃႈထၢမ်ၼႂ်းယေႃးၵီႇၶဝ် ပေႃးတၢႆၵႂႃႇၼႆႉ ၶႂ်ႈၵႂႃႇတၢင်းၵိူတ်ႇ ၶႂ်ႈၵႂႃႇတၢင်းၵိူတ်ႇၼႃႇ။ ပဵၼ်ရႁၢၼ်းတႃႇ မၼ်းၸဝ်ႈၵေႃႈ လွၼ်ႉၼႆႉ ၶဝ်ႈသၢၼ်ၼိပ်ႉပၢၼ်ႇၼႆယဝ်ႉ။ ၸဝ်ႈပဵၼ်ဢၼႃႇၵၢမ်ႇၵေႃႈ လွၼ်ႉဝႃႈ ဢႃႇယုသဵင်ႈၵေႃႈ လွၼ်ႉဝႃႈ မိူဝ်ႈႁွတ်ႈထိုင်မိူင်းသၢၼ်သုၼပႃႇသႃႇႁႃႈပုၼ်ႇၼၼ်ႉ မိူဝ်ႈပဵၼ်ၶုၼ်သၢင်လူင် ယူႇသဝ်းၵႂႃႇ ၶုၼ်ပီႁႃႈၸဝ်ႈ ယူႇၸမ်ၵူၺ်း မိူင်းပီလီလီငၢမ်းငၢမ်း ထိုင်ဝႃႈ ၽြႃးပဵၼ်ၸဝ်ႈၵေႃးတမ ပေႃးပဵၼ်ၽြႃးမႃးၼႆယဝ်ႉၼႆ ၶုၼ်ပီႁႃႈၸဝ်ႈၼႆႉၵေႃႈ လူင်းမႃးတီႈသၼ်ႇထေႇမိူင်းၵူၼ်းၶိုၼ်း။ တၢင်းႁႃႈၸဝ်ႈၵေႃႈ လူင်းမႃးတီႈသၼ်ႇထေႇမိူင်းၵူၼ်း မႃးတီႈလႂ်တီႈလႂ်ၵေႃႈ သၼ်ႇထေႇႁႃႈၵၼ်မႃးၼႆ ၶဝ်ၵေႃႈ ၶိုၼ်းမႃးယၢမ်းလၢတ်ႈၼႄလၢတ်ႈ ၶိုၼ်းလႆႈၵၢၼ်ၶဝ်ႁႃႈၸဝ်ႈၼၼ်ႉ ၸဝ်ႈလႆႈလၢတ်ႈၼႄ ပုၼ်ႈၼႃႇ ၵေႃႉၼိုင်ႈဝႆႉ ၵေႃႉၼႆႉၼႆႉ မၼ်းလူင်းမႃးတီႈသၼ်ႇထေႇ မႃးပဵၼ်ပေႃႈလဵင်ႉၵူၼ်းၵႃႉ ၵႃႉၶၢႆၼၼ်ႉၼႃႇ မႃးလၢႆ ဢဝ်ၶူဝ်းလႄႈတၢင်ႇ ၵူႈသင်ၵေႃႈ ဢဝ်ၸွမ်းၶၢဝ်းယၢမ်း လိူၼ်လႂ်လိူၼ်လႂ် လူင်းဝႆႉၼၼ်ႉလႄႈ ဢဝ်ၶူဝ်းလႄႈၵႂႃႇ ႁႂ်ႈၵေႃႈ ထွင်ႇ လူင်းပႆထွင်ႇၵႂႃႇ ၵႃႈမၼ်းၵေႃႈ မၼ်းၼိုင်ႈဝၼ်း ၵေႃႈႁႂ်ႈထိုင် 2 လိူၼ် 3 လိူၼ် လႄႈ ၸူတ်ႇၶျႃႇ ၵူႈလႆႈၶၢႆ မိူဝ်ႈဝၼ်း မိူဝ်ႈသိုဝ်ႉ မိူဝ်ႈဝၼ်း ပေႃးလူင်းလႆႈၵဝ်ႇ လူင်းၶိုၼ်ႈမႃးၼၼ်ႉ ၵေႃႈ တင်ႈႁိူၼ်းသႂ်ႇ လၵ်းတၢင်းယၢမ်းၵေႃႈမီး ဢၼ်ဝႃႈ ယွတ်ႈၼႆႉၼၼ်ႉ ၸိူဝ်းႁိူၼ်းၶဝ်ၼၼ်ႉ တၢင်းယၢမ်း တၢင်းၼႆႉ လူင်းၵဝ်ႇ ၵေႃႈ မႃး ၸဝ်ႈသႅင် မၼ်းၶိုၼ်ႈမႃး ၽႅဝ်မိူင်း ၶဝ်ၼႆႉ ၵႃႉၶၢႆ ပဵၼ်ၵေႃႉလဵင်ႉၵူၼ်းၵႃႉ ၸိူင်ႉၼၼ်ၵေႃႈ မၼ်းလႆႈဢွၵ်ႇတၢင်းၵၢၼ် ၶွင်ၵၢၼ်တပႄးတပၢၼ်းၼၼ်ႉ ၵူၼ်းၵႃႉ ၵူၺ်းၶဝ်ႁွင်ႉၵၼ် ၵူၼ်း 500 ၵေႃႉ လၢႆပၢၵ်ႇၵေႃႉ ႁဵတ်းႁိုဝ်ႁႅင်းၵၢၼ် ၵူၼ်းၵေႃႉ ၵေႃႈလႆႈမိူင်းထႆး မိူင်းၼၼ်ႉ မၼ်းၵေႃႈလႆႈၵႂႃႇ လႆႈၵႂႃႇ လႄႈ ၼၼ်ႉ ပၢၵ်ႇၼႆႉ ၵႂႃႇၼႆႉ ၵေႃႈဝႃႈ ၼၼ်ႉ ၼၼ်ႉ ပၢၵ်ႇၼႆႉ ၵႃႈၺႃး လူမ်းၼႅင်ႈလူင် လူမ်းၼႅင်ႈလူင် ပတ်ႉသႂ်ႇ ပတ်ႉသႂ်ႇ ဝႆႉ ႁွၼ်ၼမ်ႉၼႆႉ ယင်းမၼ်းလႆႈၵေႃႈ ႁွၼ်ၼမ်ႉ ၵူၼ်းၼမ်ႉၼႆႉ မႃးပတ်ႉသႂ်ႇ လူမ်းၵူၼ်းၵၢင် လူမ်းၵၢင်ၼႆႉ ၶိုၼ်းၼႆႉ ၶၢင်ႈၼႆႉ ၶွၼ်ႈၼႃႇ ၶွၼ်ႈၶိုၼ်းၼႆႉ ၶဝ်တွၵ်ႇသဵင် ၶဝ်လူမ်မူတ်း ၶိုၼ်းၼႆႉ ပိုင်ႈၼႆႉ ၼမ်ႉၶဝ်ႈၼၼ်ႉၵေႃႈၼႃႇ ဢူဝ်ႈ ၼမ်ႉၶဝ်ႈမႆႈဢေႃႈ လႄႈ ၶိုၼ်းလႆႈၵေႃႈ ၸူမ်ၸူၵ်း ၸူမ်ၸူၵ်း ၵူၼ်းၼႆႉၵေႃႈ ၵူဝ်တၢႆၼႆႉ ၵေႃႈမွၵ်ႈၶိုၼ်းၼႆႉ ၵေႃႈၼမ်ႉမႃးၽင်ႇၼႆႉ ၼမ်ႉမႃးၽင်ႇ ၵေႃႈႁူဝ်လူင်းၼမ်ႉၵႂႃႇလူင်းၼႆႉ တၢႆၼၼ်ႉၼႃႇ ပႃမႃးၵေႃႈၵိၼ်ၵူၼ်း လူင်းၵေႃႈႁႃၽင်ႇ ၵူဝ်တၢႆ ႁွင်ႉႁႃၵူႈႁႃၼႆႉ 5 ဝၼ်းပီ ၵူဝ်တၢႆ ၵေႃႈလႆႈၼႆႉ မၼ်းၵေႃႈၵူဝ်တၢႆၵေႃႈ တေၶိုၼ်ႈၼႆႉ ၶိုၼ်ႈၼႆႉ တၢင်းၵူဝ်ၼႆႉ တၢင်းၸူမ်ၼႆႉၵၼ်ၼႃႇ ပႆၵႂႃႇတၢင်းၵူဝ် ၼႆႉၵေႃႈ ပဵၼ်တၢင်းၸႂ် တေၶိုၼ်ႈၼႆႉ တေၶိုၼ်ႈၼႆႉ ထမ်းႁႂ်ႈတၢႆမူတ်း တၢႆမူတ်းၵေႃႈ မႆႈဢဝ် ၵႂႃႇႁႃ ၵူဝ်ပဵၼ်တၢႆၼႆႉ ယူႇတီႈၶတ်းၸႂ်ၵႂႃႇ တၢႆၼႆႉၵေႃႈ ႁႂ်ႈတၢႆၵမ်းလိုၼ်းၵႂႃႇ တၢႆပဵၼ်ၼႆဝႃႈ မၼ်းၵေႃႈၸုၼ်ႁႃၼႆႉ ၶိုၼ်းမိူဝ်းၼႂ်းသဝ်ၼၢင်းယၢၼ်း မိူဝ်းၼႂ်းၼၢင်းယၢၼ်း ၶိုၼ်းမိူဝ်းၼႂ်းသူၼၼ်ႉ ပေႃးသူၼၼ်ႉ သဝ်ၼႆႉ တူဝ်ၵမ်းလိုၼ်းၼၼ်ႉၼႃႇ တၢႆၵမ်းလိုၼ်းၵႂႃႇၼႆႉ ၶႄႈဢိတ်းမၼ်းၼႆၵႃႈ ဢၼ်ၼႆႉ မၼ်းလႆႈတၢႆၵမ်းလိုၼ်းၼႆႉ လီၵႂႃႇၼႃႇ တူဝ်လိုၼ်းလီမႃးၼၼ်ႉၼႃႇ တူဝ်လိုၼ်းၵေႃႈလီၵေႃႈလီၼေႃႈ တၢႆၵမ်းလိုၼ်းၼႆႉ ၶႄႈဢိတ်းမၼ်းၼႆႉ ၵူၼ်းၼၼ်ႉ မႄႈၼၢင်းၼႆႉ တၢႆၵႂႃႇၼၼ်ႉ ဢူဝ်ႈ တႄႉၵေႃႈ ၼႆႉ တူၵ်းၵႂႃႇၼႆႉ ပႃၼႆႉ ၶူပ်းၵိၼ် ၶူပ်းၵိၼ် ၼႂ်းၼၼ်ႉမႃး ၼႆႉ ပဵၼ်လွင်ႈလႄႈ ၵေႃႈဝႃႈ ဢူဝ်ႈ ဢူဝ်ႈ လီၼႃႇ ၼႆႉ ၶိုၼ်းၸူမ်လူင်း ၸူမ်လူင်း ၸိူဝ်းၶဝ်ၸိူဝ်းၼၼ်ႉ ၸူမ်လူင်းၼႃႇ ၵေႃႈပၢၼ်ၵေႃႈၵိၼ် ၼိူဝ်မွၼ်ႇၵေႃႈၵိၼ် ဢၼ်ၼၼ်ႉမၼ်းၼႆႉ ၼွၼ်းတူၺ်း ၽၢႆႇၽၢႆႇ ၶိုၼ်းၼႆႉ ၵိူင်းၵႂႃႇၽၢႆႇ ၵူၼ်းတူၵ်းၵႂႃႇၽၢႆႇ မူတ်းလႄႈ ပႃၼႆႉ ၵမ်းၼႆႉ ၵေႃႈၵိၼ်ၵူၼ်းၼႆႉ ၽၢႆႇၼႆႉ ၵိၼ်ပႃ ၵႂႃႇၵိၼ် ၵႂႃႇၵိၼ်ၽၢႆႇၵူၼ်းၼႆႉ ၽၢႆႇၵိၼ်ပႃၼႆႉ ဢူဝ်ႈ ၵေႃႈတၢင်းၵေႃႈတၢင်းၼႆႉ လုၵ်ႉၼိူဝ်တွင်ႉသေ သုင်ၼႆႉ ဝႅၼ် တူၵ်းၼမ်ႉၵႂႃႇ လုၵ်ႉၼႆႉၵေႃႈ ၵမ်းၼၼ်ႉ လုၵ်ႉ ၵေႃႈ ပႃတၼ်းၶၼ်မၼ်းၼႆႉ ပႃတႃမွတ်ႇယဝ်ႉ။ ၶဝ်ၵေႃႈ ၵိၼ်ၼမ်ႉၵူၺ်းၼႃႇ ပႃတႃၼႆႉ တူဝ်မႆႈၵေႃႈ မႆႈၵေႃႈ မႆႈၵေႃႈၼႃႇ မၼ်းၵေႃႈ တူၺ်း တူၺ်း တူၺ်းလၢႆဢေႃႈ တိတ်းတၢႆ တိတ်းတၢႆ ၸဝ်ႈဢိူၺ်း ၶိုၼ်းၼႃႇ တေသူႇၼၼ်ႉ တၢႆ မၼ်းပႆႇပၢၼ်ၵိၼ်ၵေႃႈ ၵၢၼ်မၼ်းမီး လူမ်းၼႆႉ ဢွၵ်ႇမႃး ၽုင်းၽၢင် ၽုင်းၽၢင် ၵေႃႈလႆႈၵေႃႈၼၼ်ႉ လူမ်းၼႆႉ ဢွၵ်ႇၵေႃႈ ၶႅပ်း ပွၵ်ႈၶီႇၼႆၼၼ်ႉၼႆႉၵေႃႈၼႆႉ ၽူႈယုၼ်ႇ ၽူႈယုၼ်ႇမၢင်ၵၢႆႇ ၶိုၼ်းၼႃႇၼေႃႈ ၵၢႆႇၼၼ်ႉၼႆႉ ၼၼ်ႉၵေႃႈမီးၼေႃႈ ၵေႃႈမႃးၵေႃႈမီးၼေႃႈ ၸႅတ်ႈၸႅတ်ႈၵၼ်ၼေႃႈ လွင်ႈၵၢၼ်လွင်ႈၶိုၼ်း မၼ်းၸၢင်ႈၵၢႆႇ ၼႆႉမၼ်းၸၢင်ႈၵၢႆႇ တၵႃႇၵေႃႈ မၼ်းၸၢင်ႈၵၢႆႇ ၵွပ်ႈပိူဝ်ႈမၼ်းမီးၼႂ်းၸိူဝ်ႉၽၼ်း သရတႃႇ ၼႃႇၶူဝ်ႇ မၼ်းမီးၼႂ်းၸိူဝ်ႉၽၼ်း တႃႇတေလႆႈတြႃး ၸိူဝ်ႉၽၼ်းၼၼ်ႉ ဢဵၼ်ႁႅင်းၼၼ်ႉၼႆႉ ၸွမ်းၵုမ်းၵၼ်မႃးၼႆႉ ၸိုင်တၢႆ ၵုမ်းၵၼ်ၼႆႉ တၢႆ မၼ်းပဵၼ်တၢႆ ဢၼ်ၼၼ်ႉၵေႃႈ လႆႈၵႂႃႇၸွမ်းၼၼ်ႉ ယူႇၼႂ်းၼမ်ႉၵေႃႈ သမ်ႉတိုၵ်းၼမ်ႉ ယူႇၼႂ်းၼမ်ႉ သမ်ႉပဵၼ်ၼမ်ႉ တိုၵ်းၼမ်ႉ လႆႈၵိၼ်ၼမ်ႉ ႁႅင်းလႆႈၵိၼ်ၼမ်ႉ ၼမ်ႉပၢင်ႇလၢႆႇ မၼ်းၸဵမ် သမုတ်ႉၶူင် ၸဵမ်ၵိူဝ်လႄႈ ဢၼ်ႁဝ်းၵိၼ်သၵိူဝ်သၽၵ်းၼႆႉ ႁဝ်းၼမ်ႉပၢင်ႇလၢႆႇၼႃႇ ၶိုဝ်း ႁႂ်ႈမၼ်းႁႅင်ႈ ပေႃးႁႅင်ႈဢဝ်ပဵၼ်ၵိူဝ်ၵၼ်မူတ်းလႄႈ ၼေႃႈ။ တႄႉၼႆႉ ဢဝ်ၵိူဝ်လႄႈၶိုၼ်း ၶႃႈဢၼ်လမ်မၼ်းသၼ်ႇလႄႈ မႃးၶႆႇၼုင်ႈဢဝ်မႃးသႂ်ႇၶၢင်ႈၼႆႉ ပဵၼ်ၵိူဝ်ၼၼ်ႉၼႆႉ ၼမ်ႉပၢင်ႇလၢႆႇယဵၼ်မႃး ဢေႃႈ တိုၵ်ႉၼႃႇဝႃႈ ၼႆႉၵေႃႈ ၽူၼ်ၸင်ႇတူၵ်း ပၼ်မၼ်းၼႆႉ မၼ်းၵေႃႈ တုၵ်ႉၵိၼ်ၼမ်ႉၵေႃႈ လႆတင်းတၢႆ လွင်ႈ ၵူၼ်းလွင်ႈၼမ်ႉ မၼ်းၵေႃႈ တုၵ်ႉၶ မုၼ်ၸဝ်ႈၵေႃႈ ယူႇတီႈသီႇႁူဝ်ၼၼ်ႉ ၵူၼ်းမိူင်းမၢၼ်ႈၼႆႉ လွင်ႈၼမ်ႉၵေႃႈ ၽႅဝ်ယူႇမိူင်းသီႇႁူဝ် ၽၢႆႇသွင်ၵေႃႈ ၽႅဝ်မႃး ၵေႃႈလွင်ႈၸဝ်ႈၼၼ်ႉ ၸိူဝ်းၶိူဝ်းၶဝ်ၶၢတ်ႇဝႃႈ ၼမ်ႉမၼ်းသမ်ႉမူတ်း ၸိူဝ်းၶိူဝ်းၶၢတ်ႇၼႆႉ မၼ်းၵေႃႈ ယွၼ်ႇဝႆႉ ၸိူဝ်းၶိူဝ်းၶဝ်ၶၢတ်ႇၼႆႉ လႆႈဝႃႈ ၼမ်ႉပၢင်ႇလၢႆႇ ဢိူဝ်ႈ မၼ်းၼႃႇ ဢူဝ်ႈ ၸႂ်ႈလႄႈ ႁၼ်ၵေႃႈ ႁၼ် ႁၼ် ႁၼ်ၼႆႉ ဢေႃႈဝႃႈ ၼေႃႈ။ မၢင်ၵမ်း ႁၼ်တူၺ်းၵေႃႈ ႁွင်ႉ ႁိူၺ်း ႁိူၺ်း ပိူၼ်ႈၵေႃႈ ၵိုတ်းဝႆႉလၢႆ သွင်ၵေႃႉ တၢင်းၵိၼ်ၵေႃႈဢမ်ႇမီး ယႃႇပေပိူၼ်ႈ ၼမ်ႉၵေႃႈဢမ်ႇမီးၵေႃႈလႄႈ ဢၼ်ၼၼ်ႉ ၼမ်ႉမီးၵေႃႈႁႅင်းႁႅင်း မီးဝၼ်းၼိုင်ႈဢႃႈ ၾူၼ်မၼ်းတူၵ်းၵၼ်ၶႃႈ ဢၼ်ၼၼ်ႉ ၶႃႈၵေႃႈလႆႈဢဝ်ၵုင်းဢဝ်ၵေႃႈ ဢဝ်မႃးတူၺ်း ၵႂႃႇဢလူဝ်ႇ မီးၼမ်ႉ တိုၵ်းၼမ်ႉမႃး ၶေႃးႁႅင်ႈဢႃႈ ၵႂႃႇၵိၼ်ၼမ်ႉ မၼ်းၵေႃႈဢိမ်ႇလူၺ်ႈ ၵိၼ်ပၼ်ၼမ်ႉ မႂ်းၵိၼ်ၼမ်ႉ မႂ်းၵိၼ်ၼမ်ႉၼႆ မဝ်းၼမ်ႉၵေႃႈဢေႈ မဝ်းၼမ်ႉၵိၼ်ၵေႃႈဢေႈ မဝ်းဢႃႈလႃႈ ၵေႃႈယင်းမဝ်းၼမ်ႉၵိၼ်ၵေႃႈ ၼမ်ႉၵိၼ်ၵေႃႈယင်းမဝ်း ယင်းမဝ်းၼမ်ႉၵိၼ်ၵေႃႈယင်းမဝ်းလႄႈ ပေႃးၼၼ်ၵေႃႈ ၵိၼ်လဝ်ႈၼႆႉၵေႃႈ လဝ်ႈတႄႉ မီးဢႃႈ ၵဝ် သုၵွၼ်ႇၵေႃႈ ၵဝ်ၼမ်ႉတိတ်းသႂ်ႇၵေႃႈ ၵႆႉမၼ်းမႃး ဢွၵ်ႇ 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 ဢေႈ ဢီႈ ဢီႈ ၼၼ်ႉၵေႃႈ ဢေႈ မဝ်းဢိတ်းၼႃႇ မဝ်းၼမ်ႉတိတ်းၼႃႇ ဢေႈ သွင်ၵေႃႉၼႆႉ တေၵိၼ်ၼမ်ႉမႃး ဢဝ်လႆႈၵေႃႈ ၶႂ်ႈၼွၼ်း ၼႆႉၵေႃႈ ၼွၼ်း လူင်လပ်းၵႂႃႇလႄႈ ၼွၼ်းပိၵ်ႇၼႃႇ ၼွၼ်းပိၵ်ႇၵႂႃႇလႄႈ ၼွၼ်းပိၵ်ႇၼႃႇလႄႈ တီႈၼၼ်ႈ ၼမ်ႉမၼ်းမူတ်းၵႂႃႇၶိုၼ်း ဢလူဝ်း ၶႂ်ႈၵိၼ်ၶဝ်ႈၵေႃႈမီးၼႆႉ ၶႂ်ႈၵိၼ်ၵူၺ်းၼႆဝႃႈ ၵူၺ်းတႆးၼႆႉ မီးၼမ်ႉ တွင်းဝႆႉ တွင်းဝႆႉ ႁႂ်ႈလႆႈၼႆ ႁႂ်ႈလႆႈၵိၼ်ၼမ်ႉ သမ်ႉဝႃႈ ၵုၵ်းၸႂ်လႆႈမႃး ၼမ်ႉပႅတ်ႇထီႇလူး ၶိုၼ်းၼႃႇ ၼမ်ႉပႅတ်ႇထီႇၼႆႉ မီးဢႅတ်ႉသိတ်ႉၼႆႉ ပဵၼ်သူဝ်ႇၼႆႉဝႃႈ ႁႂ်ႈၵိၼ်ၵိၼ်ၼႃႇ ဢဝ်ၼမ်ႉမႃးၵႆႇ ၼမ်ႉၵိုဝ် မၼ်းၵေႃႈ ၵူၼ်းၶဵဝ်ယဵဝ်ႈ တႄႉၵေႃႈ လီယဝ်ႉ ဢဝ်ၼမ်ႉယဵၼ်ၵိုဝ် မၼ်းထွၵ်ႇၵိုဝ်ၸိူင်ႉၼႆ မၼ်းၸဵမ်ဢဝ်ၼမ်ႉပႅတ်ႇထီႇ ထွၵ်ႇၵိုဝ် ထွၵ်ႇၵိုဝ်ၵေႃႈ သမ်ႉၵိၼ်လႆႈယဝ်ႉ ၼေႃႈ ၵိၼ်လႆႈၵေႃႈ ဢႅတ်ႉသိတ်ႉ တိုၼ်းၼမ် ဢဝ်ၼမ်ႉ သႂ်ႇႁႄႉ ဢၼ်ၼၼ်ႉ မႃးသႂ်ႇဢႅၼ်ႇ မႃးၵိၼ်ၵူၺ်း မေႃၸီႇၼႆႉ ၵိၼ်ဢၼ်ၼႆႉၵေႃႈ လွင်ႈတွင်ႉဢႃႇႁႃႇ မၼ်းၵိၼ် တႄႉ ပေႃးတွင်ႉၼႆ မၼ်းၵေႃႈ ၵိၼ်လႆႈ ၵိၼ်လႆႈ မၼ်းလႆႈၵိၼ်ၼႆဝႃႈ ၶၢမ်ႇၸိူဝ်းၵႆႇ ၼႆႉ ဢၼ်ၼႆႉ သမ်ႉပေႃး မိူင်းသီႇႁူဝ် မႃးၵဵပ်းဢဝ်ၶၢႆၵၢင် ၵေႃႈ မၼ်းၵေႃႈ လူင်းမိူင်း ၽႅဝ်မိူင်းသီႇႁူဝ် ဢၼ်ၵေႃႈလႆႈ မႃးထၢမ်ၵႂၢမ်းၶွင်ၽူႈသၢင်ႈၼႆႉလႄႈ မၼ်းသွၵ်ႈလႆႈလႄႈ ၵွင်ႈၶႃႈ မႃးႁၼ်ငိုၼ်းၸေႈမိူင်းမၢၼ်ႈၼႆႉ ပိူၼ်ႈတႅမ်ႈဝႆႉ ၼႆႉၵေႃႈ ၼႆႉမႃး ဢေႃႈ ပဵၼ်မိူင်းမၢၼ်ႈလႄႈ ပိူၼ်ႈသိုပ်ႇထူဝ်းၶွင်ၵၼ် ယုမ်ႇမၢၼ်ႈ တူၺ်းၵၼ် ပႃးမၢၼ်ႈၵေႃႈ ဢႃးလူဝ်း ယူႇၼႆႉ ပဵၼ်ၶႆႈ ၶိူဝ်းၵၼ် တၢၼ်ႇယွင်ႈၼႃႇ ပဵၼ်သူင်ႇ ပဵၼ်မိူင်းမၢၼ်ႈၼႆႉ ပဵၼ်မိူင်းၼႆႉ ပဵၼ်ပေႃႈထဝ်ႈၵူၼ်းၼႆႉ သင်ၼႆႉ ၼႆႉ ဢဝ်မႃးယူႇၼႂ်းၵျွင်း သီႇႁူဝ်ၼၼ်ႉ ဢဝ်မႃးယူႇသၢဝ်းၽၢႆႇယဝ်ႉ ဢဝ်မႃးၸွႆႈတူၵ်း ၸွႆႈၽၵ်း ၸွႆႈၽၵ်း ၼႆႉၵေႃႈ ဢၢႆႈသင်ၵေႃႈ ၶႂ်ႈၵေႃႈ လွင်ႈၼၼ်ႉ ၼိုင်ႈၼၼ်ႉၵၼ်ၼေႃႈ။ ၵိၼ်ၵေႃႈလႆႈဝႃႈ ၼေႃႈ ၼၼ်ႉလႆႈဝႃႈ လႆႈဝႃႈ လႆႈဝႃႈၼႆၵေႃႈ မၼ်းၸင်ႇလၢႆထႅဝ် ၵႂႃႇတီႈဢၢင်ႇၼမ်ႉလႄႈ မၼ်းလူႉၵေႃႈ လႆႈလွတ်ႈတၢႆလႄႈ ၼႆ ၵၢၼ်ၶိုၼ်ႈဢၢင်ႇၼမ်ႉၼေႃႈ။ ဢႃးလူဝ်း ၸဝ်ႈမႄႈၶဝ်ႈၵၼ်လႄႈ ႁႃယွၼ်းၵိၼ်ၶဝ်ႈၵၼ် ပေႃးလႆႈၼႆၵေႃႈ သမ်ႉမီးလၢႆပိူင်ဝႃႈ ႁဵတ်းသင်မီးလၢႆ သိူဝ်ႈၶူဝ်းမၼ်း မီးၼမ်ႉၸၵ်းတူဝ်ဢိတ်းလဵဝ် မီးသိူဝ်ႈၶူဝ်းမီး ၶူဝ်းၵေႃႈမီး ၶူဝ်းယူႇ ယူႇမႆႈၶႃႈ ယူႇၼႆႉ ၼႆႉ ဝႃႈမၼ်းလႆႈႁၢႆပိူင်ၼႆ ၵေႃႈလႆႈ ယုတ်းယၢတ်ႇတၢင်းလၢႆၵေႃႈ လႆႈသၢၼ် ၽၢၵ်ႇမႆႉၶိူင်ႈၶီႇမၼ်း လႆႈယႃႉတႅဝ်ၵေႃႈ မႃးႁၵ်းပဵၼ်ပွတ်းဢွၼ်ႇၼႆၵေႃႈ မႃးမူင်ႇႁဵတ်းႁူႉဢဝ် ၸိူဝ်းၶိူဝ်းမႃးသွႆးၼႆၵေႃႈ မၼ်းၸဝ်ႈတႅၼ်းၼႆၵေႃႈ မႃးႁဵတ်းဝႆႉၽၢႆႇၼႃႈ ႁဵတ်းတႅၼ်းတႅၼ်းဢွၼ်ႇၼႆ ၽၢႆႇတၢင်းလဵဝ်မီးဢၼ်ၼႆႉ တီႈၽၢႆႇၼႃႈၵေႃႈဝႃႈ တေဝႃႈၵိၼ်ၶဝ်ႈမၼ်းတွင်ႈမႆႈၼေႃႈ ပိူၼ်ႈဝႃႈ ၵွၵ်းယွင်းလုင်းမၼ်း ဢၼ်ၼႆႉ ၵွၵ်းယွၼ်းၵေႃႈ ၶႅမ်ႉၼႄႈၼွၼ်း ပဵၼ်သထေးၵေႃႈ လႆႈၼွၼ်းၵိၼ်ၼၼ်ႉလႄႈ မႄႈ ဢီႈၵွၵ်းမၼ်း ပဵၼ်ၶဝ်ႈၸႂ်ၵွၵ်း ၵူႈသပႄးၵူႈမူႇဝႆႉသင် မီးၵူႈၵွၵ်းမၼ်းၼႆႉ ပႆၵၼ်လူၺ်ႈၵၼ်လႄႈ ပႆၵႂႃႇ ပိူၼ်ႈႁၼ်ၼမ်ႉၼမ်ပိူၼ်ႈ ၵမ်ႈၼမ်ဝႃႈႁၼ်ၼမ်ႉၼမ်ပိူၼ်ႈ ၼၼ်ႉၵေႃႈ တူၺ်းၵွၵ်းမၼ်းၼႆႉ ပႆၵႂႃႇ ပိူၼ်ႈဝႃႈ ၵူၼ်းၵေႃႉလႂ်လုၵ်ႉၼႃႈပိူၼ်ႈမႃး ၵေႃႈမီး တၢင်းၵေႃႈမီး လူင်ၼႆႉ မၼ်းလႆႈၽႅဝ်မႃးၵႃႈၼႆႉ တူၺ်းၼမ်ႉမၼ်းၵေႃႈ မၼ်းပဵၼ်လႆႈၵေႃႈလႆႈ သိူဝ်ႈၶူဝ်းၵေႃႈ ဢွၵ်ႇၼုင်ႈဢွၵ်ႇႁေႃသမ်ႉ ယၢမ်းယၢမ်း မၼ်းပဵၼ်ၸွမ်းမျၢတ်ႈ မိၼ်မႃးၼႆ ၼႆဝႃႈ။ ၵူၼ်းၵေႃႈယူႇတီႈၸွမ်းမျၢတ်ႈၼႆႉၼႃႇ ၼွၼ်းၵၼ်ၵေႃႈပႆ မၼ်းၼွၼ်းၵေႃႈ ပႆၵေႃႈ ၵေႃႈၸဝ်ႈၶႃႈ ပၼ်သုမၼ်းလၢႆ ဢဝ်ၵၼ်ၶႃႈ ယင်းပႆၼႆႉ မၼ်းပႆၶႃႈ ၸိုဝ်ႈၶႃႈ မၼ်းၵေႃႈတူၵ်းၸႂ်တူၺ်း ၵူၼ်းၵေႃႈ ၶဝ်သင်ႇသိင်ႇမႃးသႂ်ႇၼႂ်းဝၢၼ်ႈၼၼ်ႉလႄႈ မၼ်းၵေႃႈတေႃႇပႆဢဝ် တေဝႃႈၼႆ ၶဝ်ၵေႃႈၸဝ်ႈမျၢတ်ႈ ၶဝ်ၸိုဝ်ႈၸဝ်ႈမျၢတ်ႈၼႆႉ ၵေႃႈသမ်ႉမႃး ၵၼ်ၵေႃႈ ၵေႃႈမႃးၶူႈၶူႈပႆပႆ မၼ်းၵေႃႈမီးၼိမ်ၼၼ်ႉ မၼ်းၶူႈပႆမၼ်း ဢီႈၵေႃႈ မၼ်းမႃးသႂ်ႇတၢင်းၵိၼ် မၼ်းၵေႃႈတေႃႇပႆ ၸဝ်ႈမျၢတ်ႈၼႆႉ ဝႆႉၵၼ် ၵိၼ်ၼႆႉ ၵိၼ်ၼႆႉ တၢႆၼႆဝႃႈ ၼႆႉ ၵိၼ်ၼႆႉ ၸဝ်ႈမျၢတ်ႈလႄႈ ဝႆႉ ၵေႃႈ မၼ်းၵေႃႈမႃး မၼ်းၵေႃႈမႃး မၼ်းၵေႃႈတေႃႇပႆၵိၼ်ၼႆႉ ႁႄႈ ၸဝ်ႈၵေႃႈ ၼၼ်ႉလႄႈမႃး သင်ႇသီႇမႃး ယႃႇပေၶႂ်ႈထုၵ်ႇ ယႃႇပေထၢမ် ၼႆၼၼ်ႉလႄႈ ၵေႃႈ လႄႈ လႄႈ ၵေႃႈ သေ မၼ်းၵေႃႈ ဝႃႈတူၺ်း ၶဝ်သွင်ႇမႃး သွင်ႇမႃး လူႇမႃး လွင်ႈၼႆႉ ယၢပ်ႇသင် မၼ်းဢွၵ်ႇၸႂ် ႁိုဝ် ႁဵတ်းၸဝ်ႈၵႅၼ်ႇၼႆႉ ၵိၼ်ၵျေႃႇၵႃႈႁေ ၼႆဝႃႈ မၼ်းၵေႃႈ ၵႂၢမ်းႁဵတ်းၸဝ်ႈၵႅၼ်ႇၼႆႉ ပိူၼ်ႈမႃးလူႇၶူဝ်းမၼ်းၼေႃႈ ၼုင်ႈသိူဝ်ႈၶူဝ်းဢိတ်းၼႆႉ မႃးလူႇၶႃႈ မၼ်းၵေႃႈ ပေႃးၵေႃႈၼုင်ႈသိူဝ်ႈၶူဝ်း ၵေႃႈဝႃႈလႆႈမိူၼ်ပိူၼ်ႈဝႆႉၵွၼ်ႇ ဢဝ်ၼုင်ႈႁၢင်ႈၼႆႉတႄႉ ၼုင်ႈႁၢင်ႈၼႆႉ ၵေႃႈယူႇတီႈပၢင်ႇလၢႆႇ မၼ်းမႆႈယူႇ မႆႈသီႇၵေႃႉလႄႈ ၼႃႇ ၼုင်ႈႁၢင်ႈၵေႃႈယူႇလႆႈ ၼုင်ႈၼႆႉတႄႉ ဢဝ်လႆႈဝႃႈ ၵေႃႈၵႂႃႇၼုင်ႈလႆႈလႄႈ တီႈၼိူဝ်ပိူၼ်ႈလႆႈၼႆဝႃႈ ၼႃႇ ၵေႃႈၵႂႃႇၼုင်ႈလႆႈလႄႈ ၼုင်ႈၼႆႉတႄႉ ဢဝ် မၼ်းၸူး ၸပ်းၸိုဝ်ႈၼႃႇ ၶွင်မၼ်းဢမ်ႇလူဝ်ႇၼႆႉ မၼ်းဢမ်ႇၼုင်ႈသင် ၼေႃႈ မၼ်းၼုင်ႈသင် ဢမ်ႇပူၵ်း ဢမ်ႇႁေႃႇသင် ပေႃးဝႃႈဢမ်ႇပူၵ်း ဢမ်ႇႁေႃႇသင် တီႈတူဝ်မၼ်းၼႆႉ ဢဝ်မၼ်းၸပ်းၸႂ် ၸပ်းၸိုဝ်ႈၼႃႇ ၸဝ်ႈမျၢတ်ႈမဝ်ႇႁေႃႇ။ ဢဝ်ၸဝ်ႈမျၢတ်ႈမဝ်ႇႁေႃႇပႆလႄႈ မၼ်းၵူဝ်လႄႈၼေႃႈ။ တီႈၼၼ်ႈ ႁဵတ်းပိူၼ်ႈၵေႃႈမႃး မႃးဝႆႈ ၵူၼ်းတင်းမိူင်း ဝႃႈၼၼ် သိုဝ်ႈသိုဝ်ႈၼိုင်ႈၼႃႇ မႃး မႃးလူႇ မႃးဝႆႈ မႃးႁဵတ်းၸဝ်ႈမျၢတ်ႈ ပိူၼ်ႈမႃးယွၼ်းထွမ်ႇ ဝႃႈတႃႇတြႃး မၼ်းၵေႃႈမေႃ ဝၢတ်ႈတိဝ်ႇလႄႈ ၵေႃႈယူႇၵေႃႈ ၼႆႉ ၸဝ်ႈၽၢၼ်ႇၼႆႉ ပဵၼ်ၸဝ်ႈမျၢတ်ႈမႃး ၼႆၵေႃႈ ၸိူင်ႉၼင်ႇပိူၼ်ႈမႃးၵၼ် ၵေႃႈ ပွႆႇယႂ်ႇပွႆႇလူင်ယဝ်ႉ ၵႂႃႇပိူၼ်ႈမိူင်းၵေႃႈလႆႈ ႁူဝ်ၶမ်ႈၼႆႉ သင်ယိၼ်းသဵင်ႁွင်ႉၸိုဝ်ႈမႃး တီႈမၼ်းၽႅဝ်ၼႆႉ ပိူၼ်ႈႁူႉၸိုဝ်ႈၶိင်ၵေႃႈ မၼ်းၵေႃႈၼၼ်ႉ ပိူၼ်ႈလႆႈႁွင်ႉဝႃႈ ၸဝ်ႈမျၢတ်ႈၼၼ်ႉၵေႃႈ ပိူၼ်ႈလႆႈႁွင်ႉၸဝ်ႈမျၢတ်ႈၵေႃႈ ပႆၼၼ်ႉ ၸိူင်ႉၼင်ႇ ၶမ်ႈၼႆႉ ႁူဝ်ၶမ်ႈၼႆႉ ယိၼ်းသဵင်ႁွင်ႉၸိုဝ်ႈမႃး လင်ဝႃႈလင်သဵင်ၵေႃႈ ႁေး ပႃႇတိယႃႇ ၼွင်ႉၸိုဝ်ႈႁဝ်း သမ်ႉႁၼ်ၵူၼ်းဢိတ်းၵေႃႉ ဝၢႆႇသၢႆႉဝၢႆႇၶႂႃ ဝၢႆႇၼႃႈဝၢႆႇလင် ႁၼ်ၽႂ် ၼွင်ႉၸိုဝ်ႈႁဝ်း မၼ်းၶီၸႂ်ၵူဝ်ပိူၼ်ႈႁူႉၸိုဝ်ႈမၼ်းၼေႃႈ။ လွင်ႈဝႃႈ မၼ်းၸိုဝ်ႈၸဝ်ႈမျၢတ်ႈ ၵေႃႈပဵၼ်ၵူၼ်းမိူင်းၶဝ်မႃးႁၼ် မၼ်းတေႁူႉၵႃႈတီႈ တေပွင်ႇ မၼ်းၵူဝ်ပိူၼ်ႈႁူႉၼၼ်ႉၼေႃႈ။ ၶွင်မၼ်းၸိုဝ်ႈ ၸႅတ်ႈပဵၼ်ၵူဝ်ပိူၼ်ႈၼေႃႈ။ တီႈႁိမ်းပၵူဝ်းၼၼ်ႉ တီႈၼွင်တူင်ႇလူင်ၼႆႉ ၵူၼ်းဢၼ် 20 ပီၼႆႉ မီးယူႇ။ ၶိင်းၵေႃႈ ၼုင်ႈၽႃႈၶူဝ်းၶၢဝ် ႁွႆႈတၢင်းပိူၵ်ႇပိူၵ်ႇ ပူၵ်းၶဵၼ်ႁူဝ်ၶၢဝ်ၶၢဝ် ႁူဝ်လွၵ်းတၢႆ ပိူၼ်ႈၵေႃႈႁႂ်ႈမၼ်းၼႃႇ ယွၼ်ႉဝႃႈ ဢႅဝ်ၵႂႃႇၵွင်ႈ ၵႂႃႇမီးၸၢင်ႈၸီႇပႃးၼႆႉ ၵေႃႈသူင်ႇပႆ ၵေႃႈႁၼ်ၵူၼ်းၼႆႉမၼ်းၼႆႉ ပိူၼ်ႈၼႆႉ ပိူၼ်ႈၼႆႉဝႆႈၵူဝ်လွၵ်းတၢႆၸဝ်ႈ ႁဵတ်းပိူၼ်ႈဝႆႉၼႃႇ မၼ်းဝႃႈသၢင်ႈမီးပၢၵ်ႇပၢႆဢွၵ်ႇၼႆဝႃႇ ပိူၼ်ႈလႄႈမႃးဝႆႈပႃႇသၢင်ႈၼႆႉ ပၢၵ်ႇပၢႆၼၼ်ႉၼေႃႈ မႃးဝႆႈ ၼေႃႈ တူၺ်းၼႃႈတႃၼႆႉ တိုၵ်ႉလူႇၼႆႉ မၼ်းဢမ်ႇၵဵင်ႇၶႃႈၼႆႉၼႃႇ ဢၼ်ၼႆႉ 60 ပၢႆ ၵေႃႈလႆႈၵႂႃႇ ဢၼ်တေပဵၼ်လႆႈဢဝ်မႃး ပၢၵ်ႇပၢႆၼႆႉ ႁၢင်ႈႁၢင်ႈၼႆႉ ပဵၼ်လႆႈၼႆႉ ႁူႉၵၼ်ဝႃႈ မၼ်းဢွၵ်ႇၵၢၼ်လူင်းၼႆၶႃႈ ၼၼ်ႉ မႃးပိူၼ်ႈ ထၢမ်မၼ်းၸၢင်ႈၸီႇ မၼ်းၸၢင်ႈၸီႇ တႄႉဝႃႈ ၶိင်းၼႃႇသၢင်ႈမီးပၢၵ်ႇၼႆႉ ပဵၼ်လႆႈဝႃႈ ဢႃႇ ၶႃႈ ပဵၼ်ဝႃႈ ဝႃႈၼႆ ၼႆႉ ၸဝ်ႈယူႇၼႂ်းၸဝ်ႈႁူႉလူး ဢေႃႈ ၸဝ်ႈသြႃႇထၢမ်ၵေႃႈ မႆႈလႆႈၼႃႇ ပီၼၢင်းမၼ်းၼႆႉ ၶႂ်ႈတူၵ်းၼႃႇ မၢင်ၵေႃႉ ပီၼၢင်းတႄႉ မၼ်းလီမၼ်း ႁႃႉ ပေႃးပီၼၢင်းလီ မၼ်းလီၼႆႉ မၼ်းလုၵ်ႉမိူဝ်းၵေႃႈ တီႈႁၼ်လုၵ်ႉမိူဝ်း ပၼ်ၼိုင်ႈၵေႃႈၼႆႉ ဢႅတ်ႉ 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 ၼႆႉ တီႈၼႆႈၵေႃႈ လုၵ်ႉပီၼၢင်းမိူဝ်း ႁႅင်းၼႃႇ ပီၼၢင်းတိုၵ်ႉလႆႈ သၢမ် 70 ၵူၺ်း ပီၼၢင်း 70 ၼႆႉ ၼွင်ႉၸၢႆး ၸႂ်မီးၵၢၼ်လႆႈလႃႈ တေယႂ်ႇပီၼၢင်းၼႆႉ လႆႈပီၼၢင်းၼႃႇ မၼ်းလဵၼ်ႈၵႂႃႇမႃးၼၼ်ႉၼႃႇၼေႃႈ။ ၼႆႉၵေႃႈ ဝႃႈၼႆႉ ၵေႃႈ ၸိုင်ၽႂ်ၼႆႉ တူၵ်းၸႂ်ၵူၼ်းလႂ် ပဵၼ်ၽႂ်မႃးယူႇၵႃႈလႂ် မႃးထၢမ်ပိူၼ်ႈ ထၢမ်ပိူၼ်ႈ မႃးယူႇၵႃႈလႂ် သဵင်မႃးၵႃႈလႂ် ၵေႃႈမီးၼိုင်ႈၵႃႈၶၢဝ်ၼႆႉ ၼႆဝႃႈ သူႁဵၼ်းတူၺ်းၵႃႈၶၢဝ်ၼႆႉ ၶုၼ်သၢင်ၼႆႉ မၼ်းမီးၼိုင်ႈၵႃႈၶၢဝ်ၼႆႉ ႁူႉၸိုဝ်ႈၵဝ် ၵေႃႈပဵၼ်ၽႂ် ၵေႃႈပဵၼ်ၶုၼ်သၢင် ၵေႃႈလုၵ်ႉမိူင်းသၢင်လူင်းမႃး မႂ်းႁူႉၸိုဝ်ႈၵဝ် ဢေႃႈ ႁဝ်းပဵၼ်လႆႈၵေႃႉၵၼ်ၵူၺ်းလူး ၼႆဝႃႈ ၸဝ်ႈယႃႇႁၢၼ်းပဵၼ်ၼႃႇၵၢမ်ႇလၢႆ မိူဝ်ႈပဵၼ်ၶုၼ်သၢင်ၼႆႉ ၶိုၼ်းမႃးၶႆႈတႆးၵေႃႉမႃး တႆးၵေႃႉ ၸၢတ်ႈၵူၼ်းၼႆႉ ႁဝ်းၸဵတ်းၵေႃႉၼႆႉ ပဵၼ်တႆးၵေႃႉၵၼ်ၶႃႈ တြႃးလႆႈၶိုၼ်ႈ သွင်ၸဝ်ႈၼၼ်ႉၼႆႉ ပဵၼ်ၼႂ်းတြႃးၵၢမ်ႇပႃး ပဵၼ်ၼႃႇၵၢမ်ႇပႃး ပဵၼ်ယႃႇႁၢၼ်းၵၢမ်ႇ သူၸဝ်ႈႁႃႈပႃးၼႆႉ သမ်ႉလႆႈတြႃးဢိတ်းတွၼ်ႈဝႃႈ လူင်းၶဵဝ်လူင်းၽီ သမ်ႉလူင်းမႃးၵိၼ်လူင်းၵူၼ်း ႁဝ်းမီးၼမ်ႉၸႂ်ႁႃတြႃးၼႆႉ ပႆႇလႆႈတြႃးၼႆႉ မႆႈယၢဝ်း ပႆႇယၢဝ်း ၵေႃႈပဵၼ်တႆးၵေႃႉလီမႃး ၵေႃႈမႃးဢွၵ်ႇမႃး မႃးလႆႈမႃးၸိုဝ်ႈၸဝ်ႈမျၢတ်ႈ ဢၢႆႈၵေႃႉ ၵေႃႈၶွင်ၶႂ်ႈၸဝ်ႈမျၢတ်ႈ ၵေႃႈၶႂ်ႈၸဝ်ႈမျၢတ်ႈ ၵေႃႈႁူႉယူႇ ၵေႃႈလႅၼ်ၵၼ် ၼႆဝႃႈ တြႃးၵေႃႈ မၼ်းဢမ်ႇမီးဢိင်မႃးႁေႃး ၼႆႉ ဢဝ်ပဵၼ်တူၵ်းတြႃးၼႆႉၵေႃႈ မႆႈဢဝ် တြႃးၸႅတ်ႈတြႃးမၢၼ်ႇၵေႃႈ မၼ်းႁူႉတီႈလဵဝ် တီႈမိူင်းသႃႇဝတ်ႉထိၼၼ်ႉ တြႃးၸႅတ်ႈတြႃးမၢၼ်ႇၼႆႉ မီးဝႆႉ ၽြႃးပဵၼ်ၸဝ်ႈၵေႃႈဝႃႈၼႆ ပဵၼ်ၽြႃးလႄႈ တႆးၵေႃႉ ယႃႇပေပႂ်ႉၶၢဝ်းယၢမ်း ၵႂႃႇၸူးတြႃးၽြႃးလႄႈ ၵႂႃႇၸူးၽြႃးလႄႈ ၸူဝ်ႈႁဝ်း တႆးၵေႃႉမၼ်းၼႃႇ တႆးၵေႃႉလီၵၼ်ၼႃႇၼႆႉ မၼ်းလူဝ်ႇမေႃႁႃၵၼ်ၸိူင်ႉၼႆ တေပဵၼ်ပိုၼ်ႉ တေပဵၼ်ပႅတ်ႈၵၼ် ၵေႃႈပဵၼ်ၵူၼ်းလုၵ်ႉၵူၼ်းယၢၵ်ႈၵူၼ်းၽၢၼ်ၼႆႉယဝ်ႉ တိုၼ်းတေပဵၼ်ပႅတ်ႈၵၼ် ၵေႃႈပဵၼ်တႆးၵေႃႉလီၵၼ်ၼႆႉ ဢဝ်ၸႂ်ၸႂ် တိုၼ်းလူဝ်ႇၶုၼ်သၢင်ၼႆႉ ပေႃးဝႃႈၶဝ်ယႂ်ႇၼႃႇ တိုၼ်းမႃးၸွမ်းႁႃတႆးၵေႃႉ ၶဝ်တင်းႁႃႈၵေႃႉၼႆႉ ၶုၼ်သၢင်ၼႆႉ ၵေႃႈပၼ်သတိၶဝ်သေသေၼႆႉ ၵႂႃႇၸူးၽြႃးၼႆႉ ၽြႃးၵေႃႉ ၶုၼ်သၢင်ၼႆႉ မႃးၼႃႈၶဝ် တင်းႁႃႈပႃးၼႆႉ ၵေႃႈၸူးၼႆႉ ၽြႃးၵေႃႉ ၵေႃႈၵုသတိၵေႃႈၸူးၼႆႉၼေႃႈ ၸူးၼႆႉ ႁၼ်တြႃးပဵၼ်ၶုၼ်သၢင်ၼႆႉ သူၼ်ၵၼ် ပႆၼႆႉၵေႃႈ ၶုၼ်သၢင်ၼႆႉ မႃးပႆၼႆႉ မီးၼမ်ႉၵွတ်ႇၶွင်ၼႆႉ လုၵ်ႉတီႈၽၼ်းၼၼ်ႉဝႃႈၼႆ ဝႃႈ ၵွတ်ႇၶွင်ၼႆႉ တီႈၵႂႃႇထႅဝ်ၼႂ်းမိူင်းသႃႇဝတ်ႉထိ ၼၼ်ႉ ၸုၼ် ၽြႃးၵေႃးတမၼႆႉ မီးၵႂႃႇၸူးမုၼ်ၸဝ်ႈလႄႈ မုၼ်ၸဝ်ႈပဵၼ်ၽြႃး 77 ၽြႃးၼၼ်ႉမႃးယဝ်ႉ။ တီႈယဝ်ႉ ၵႆႉၵေႃႈၸူးမႃး မုၼ်ၸဝ်ႈၵေႃႈ ၵႆႉတူဝ်မၼ်းပႅတ်ႈ ပၢၼ်ၼႆႉယင်းၵေႃႈ ပႂ်ႉၼေႃႈ ၵေႃႈပဵၼ်ပႂ်ႉတၵႃႇ ၵေႃႈပဵၼ် ၵူၼ်းတၵႃႇ ၵေႃႈႁူႉၼႆၵေႃႈ မၼ်းၵေႃႈဝႃႈ သွင်ဢႃႈ ပႆ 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 တၢင်းႁွင်ႇၼႆႉ တီႈၼႆႈ ၵႂႃႇ ၵႂႃႇ တၢင်းၶိုၼ်း ထိုင်မိူဝ်ႈလႅင်းမႃး ၵေႃႈ ၽႅဝ်ၵႂႃႇတီႈသၢမ်ထီႈတႄႉတႄႉဝႆႉ။ ပေႃးသမ်ႉပဵၼ်ၼၼ်ႉၼႆၵေႃႈ လႆႈလုၵ်ႉတၼ်း ပၢင်ႇလၢႆႇပွတ်းႁွင်ႇၼႆႉ ၶိုၼ်ႈမႃးထိုင်မိူင်းသၢမ်ထီႈ ၵႆယူႇ တႄႉၵႆဝႃႈ ၼၼ်ႉၼႆႉ တေဝႃႈမီး 120 ယူႇၸိူင်ႉၼၼ်။ ပေႃး 120 ယူႇၸိူင်ႉၼၼ်ၼႆ ပေႃးမႃးသမ်ႉပဵၼ်လၵ်းမၼ်းၼႆ ဢူဝ်ႈ မီးပဵၼ်လၵ်းႁဵင်သီႇပၢၵ်ႇပၢႆ မၼ်းပႆႇ တႄႉႁိုဝ် မၼ်းသမ်ႉၽႅဝ်လႆႈၼႃႇၼႆ တႆးၵေႃႉမၼ်း ၶုၼ်သၢင်ၼႆႉၵေႃႈ ၸွႆႈမၼ်းၵၼ်။ ၶဝ်မီးၽုင်းတၼ်းၶူဝ်းလႄႈ ၶူဝ်းပၼ်သၢႆမၼ်းၼႆႉ မၼ်းၵေႃႈပႆၵၢၼ်ၶိုၼ်း ၽႅဝ်ၵႂႃႇ။ ႁဵတ်းၼၼ်ၵေႃႈ ပၼ်ၶႅင်ႇသေၵူၼ်း ၵႃႇထႃႇၸဝ်ႈရႁၢၼ်းၶဝ် ၸဝ်ႈၵႃႇထႃႇ ၽြႃးပဵၼ်ၸဝ်ႈ မီးလႆႈၵႃႈ မီးလႆႈထွမ်ႇတြႃးဢေႃႈ။ ယၢမ်းၶွင်ယၢမ်းၼၼ်ႉမၼ်း သမ်ႉပဵၼ်ၸဝ်ႈမႅၼ်ႈ မေႃႁေႃဝႆႉ တီႈၶႄႇၵေႃႈ မေႃႁေႃ ၽြႃးပဵၼ်ၸဝ်ႈ မီးယွမ်းၶႃႈၼႆႉ ၽြႃးပဵၼ်ၸဝ်ႈ မၼ်းၸင်ႇႁေႃးတြႃး ၶွင်မၼ်းၼုင်ႈႁၢင်ႈၼႆႉ ယႃႇႁၢင်ႈၵေႃႈ ထၢင်ႇပဵၼ်တီႈၶႄႇၵေႃႈလႆႈ တီႈၶႄႇၵေႃႈလႆႈ မၼ်းၸိူဝ်းၶွင်ၼုင်ႈႁၢင်ႈ မၼ်းၸိူဝ်းၼႆႉ ၶွင်ၼုင်ႈႁၢင်ႈ မၼ်းလႆႈလဵဝ်ၵၼ် မီးလဵဝ်ၵၼ် လဵဝ်ၵၼ် ယႃႇ ၶႄႇၵေႃႈလႆႈယွမ်းၵေႃႈလႆႈ ၶွင်ၼုင်ႈႁၢင်ႈပဵၼ် ၼေႃႈ ၶွင်ၼုင်ႈႁၢင်ႈ ၼေႃႈ တီႈၼႆႈၸဝ်ႈႁေႃၼႃႇ တႄႉတႄႉဝႃႈမီး တႄႉဝႃႈၽၢႆႇၼႃႈၵေႃႈဝႆႉ ဝႆႉ ၼႆႉၼႆႉ ၶၢမ်ႇၸၢင်ႈ ၶၢမ်ႇတီႈၼၼ်ႈ ၼမ်ႉတၢင်းတၢႆၼႆႉ ၵေႃႈတေႃႇၵႂႃႇလႄႈ ၵေႃႈတေႃႇၵႂႃႇ မွႆးၼႆႉၵႂႃႇ ၵူႈတီႈ ၵေႃႈတေႃႇၵႂႃႇ မၼ်းၵေႃႈတေႃႇၵႂႃႇ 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 ၵႂႃႇၸွမ်းၵၼ် ဢဝ်ပဵၼ်ထုင်ႉ ပဵၼ်ထုင်ႉၵႂႃႇလႄႈ ၼႆႉၵေႃႈ ဢိင်ၼႃႇ ၵေႃႈပႆ ပႆတူဝ်လူတ်ႉၼႃႇ ၸဝ်ႈဝၼ်းမွႆးမႃးၵႃႈ ၼၼ်ႉၼႆႉ ၸႂ်ႈၵေႃႈ ဢဝ်လႄႈ ၼၼ်ႉၵေႃႈ ဢမ်ႇၸႂ်ႈၵေႃႈ ၼႃႇ ၵေႃႈယူႇမႃးတႃႇၵေႃႈ ၼႃႇ ၵေႃႈဢမ်ႇၸႂ်ႈၼႆႉ ၶဝ်မီးၵိလေႇသႃႇ ၶဝ်ၼႆႉၼႃႇ ဢၼ်ၼႆႉၼႆႉ မၼ်းၵေႃႈ မၼ်းၸႂ်ႈယၢမ်းၵေႃႈ ပဵၼ်ၼႆၵေႃႈ တွၼ်ႈၼႆႉ ၽြႃးပဵၼ်ၸဝ်ႈ ၵေႃႈသွၼ်မိူဝ်ႈၼႆႉ ၶႃႈတူၺ်းၼႆႉၵေႃႈ တွၼ်ႈ ၼမ် ၵႂႃႇထိုင်မိူင်းဝဵင်း ယဝ်ႉ မိူင်းဝဵင်းၼႆႉ ၵႂႃႇထၢမ်ၸဝ်ႈယၢမ်း ၶွင်ၽြႃးပဵၼ်ၸဝ်ႈ မီးၼႆလႄႈၶႃႈ ယၢမ်းၵေႃႈ ၽြႃးပဵၼ်ၸဝ်ႈ လႆႈတုင်းၶဝ်ႈ မီးၼမ်ၵူႈလိူဝ် မၼ်းၵေႃႈ လၢတ်ႈဝႆႉၼႂ်းၵၢၼ်ၶႃႈ ဝႃႈ ႁေး ၽၢႆႇၼႃႈၽြႃးပဵၼ်ၸဝ်ႈ ၵူႈဝႆႈၵမ်းလဵဝ် ၵူႈဝႆႈၼႆႉ ဢဝ်မိုဝ်းမၼ်းၵႂႃႇယိပ်း တႃတိၼ်ၽြႃးပဵၼ်ၸဝ်ႈ ၶေႃးတိၼ်ၽြႃးပဵၼ်ၸဝ်ႈဢေႃႈ သၼ်ႇသၼ်ႇၼႆႉ ယိပ်းဢေႃႈ ဢဝ်ၼႃႈတၢင်းၸမ် သႂ်ႇလင်တိၼ်ၽြႃးပဵၼ်ၸဝ်ႈ လႆႈပၢႆႈယႅၵ်ႈဝႆႈၽြႃးၼႆႉ ၶေႃးတိၼ်ၽြႃးဝႆႉ တၢင်းၵူဝ်ယုမ်ႇမၼ်းၼႆႉ ယင်းပဵၼ်ၸဝ်ႈႁေႃၼႆႉ ၼေႃႈ ၵူႈဝႆႈၼႆႉ ၸဝ်ႈၶႃႈ ႁေႃးတြႃးပၼ်ၶႂ်ႈ ၶႂ်ႈထွမ်ႇတြႃးၶႃႈဢေႃႈ။ ဢႁႅင်း ၶႃႈမုၼ်သွမ်းၼႆႉ ၽြႃးပဵၼ်ၸဝ်ႈၼႆႉ ႁေႃးတြႃး မၼ်းၵိုတ်းပႅတ်ႈ ၽြႃးပဵၼ်ၸဝ်ႈ တူၺ်းသွမ်း ၸွမ်းၵႂႃႇၼႆႉ ႁေႃးပႃႇလိၼႆႉၶႃႈ ၶႂ်ႈထွမ်ႇတြႃး ၼၼ်ႉၸိုင် သမ်ႉၽြႃးႁေႃးတြႃး ႁေႃးပႃႇလိဝႃႈ ၵိုတ်းပႅတ်ႈ ဢႃႈ ႁူႉ တေပဵၼ်ထွမ်ႇတြႃးၼႆႉ ယင်းပဵၼ်ယွၼ်းထႅင်ႈဝႃႈ ယွၼ်းထွမ်ႇတြႃးႁႃ ၽြႃးပဵၼ်ၸဝ်ႈ ဢၼ်ၼႆႉ ၶႃႈယင်းၵိုတ်းၼႆႉ ၶႃႈယင်းတူၺ်းသွမ်း ၸိုင်ၶႃႈယင်းႁေႃးတြႃး ၸဝ်ႈၶႃႈ ယႃႇပေဝႃႈၸိူင်ႉၼၼ်ၶႃႈ။ သွမ်းၼႆႉ ၼႃႇ သိုဝ်ႈသိုဝ်ႈ ၶဝ်ႈမႃးၼႆႉ ႁဝ်းၵိၼ်မႃး ဢမ်ႇလႆႈယဝ်ႉဝႃႈ ယဝ်ႉၵိၼ်ၶဝ်ႈ ၶဝ်ႈၼႆႉ ၸွင်ႇၵိၼ်မႃးၼမ်ဝႃႈ မီးလၢႆတၢႆဢႃႈ ၼမ်ၼႆႉ ၼမ်ၼႆႉ ႁဝ်းၵိၼ်မႃးၼမ်ၼႆႉ တင်းသင်ႇသႃႇၵေႃႈ ႁဝ်းၵိၼ်မႃးၼမ်ၼႆႉယဝ်ႉ ဢိုပ်းၼိုင်ႈတၢၼ်ႇၼိုင်ႈလႄႈ ပဵၼ်သင် မႃးၵႂႃႇယၢမ်းဝႃႈၼႆႉ တိုၵ်ႉတိုၼ်းၼၼ်ႉ ၼိုင်ႈလႆႈတၢႆၼေႃႈ။ ယဝ်ႉဢိၵ်ႇၵေႃႈ တိုၵ်ႉၶဝ်ႈၶမ်ႈ ၸွင်ႇတေတၢႆ။ ယဝ်ႉဝႃႈ တိုၵ်ႉၼိုင်ႈၵၢၼ်ၼိုင်ႈလႆႈတၢႆၼႃႇ ၸဝ်ႈၶႃႈ။ ၶႃႈတၵႃႇၵေႃႈ ဢမ်ႇလႆႈၵိၼ်ၼႃႇ ပႆမႃးၼႃႇ ၶိုၼ်းဝႃႈ ၵူၺ်းၶႃႈ ပႆၵႂႃႇ ဝႃႈၸၢင်ႈပႆမႃး ၶိုၼ်း ၶႂ်ႈထွမ်ႇတြႃးမႃးၶႃႈၼႆႉ ၶႃႈၵေႃႈ ဢမ်ႇလႆႈၵိၼ်ၼႃႇ ၵေႃႈၶႃႈ တိုၵ်ႉၼိုင်ႈၵၢၼ်ၼိုင်ႈပဵၼ်ၶႃႈ။ တိုၵ်ႉၶဝ်ႈတၢႆၼႆႉ ဢမ်ႇမီးၸိူင်ႉၼႆၼႃႇ။ ၸဝ်ႈၶႃႈ ၶႃႈတၵႃႇ ၵူဝ်တိုၵ်းတြႃးသေတၢႆၶႃႈ။ တၢင်းသင်ႇသႃႇၵေႃႈ တိုၵ်းတြႃးၶႃႈဢေႃႈ။ ၸၢတ်ႈၼႆႉ မႃးၺႃးတြႃး ၸဝ်ႈသြႃႇ တိုၵ်းတြႃးႁႂ်ႈတၢႆၼႆႉ ၶႃႈတၵႃႇၵူဝ်ပဵၼ်ၼႆၶႃႈဢေႃႈ။ ၶႅၼ်းတေႃႈ တြႃးသေၵမ်းၶႃႈ။ ဢလူဝ်း တၢင်းပႃႇလိယႃႇၵေႃႈ ပၢၼ်တြႃးၼႆႉ ၶႅမ်ႉၼႃႇ။ ၵူဝ်တိုၵ်းတြႃးႁႂ်ႈတၢႆဝႆႉ ယဝ်ႉၵိၼ်ၶဝ်ႈ တႄႉ မၼ်းၸိုင်ၵူဝ်ၶဝ်တၢႆ မႃးထတ်းသိၼ်ၼေႃႈ။ ဢၼ်ၼႆႉ တိုၵ်းၶဝ်တၢႆၼႆႉ ၼင်ႇၼႆၼေႃႈ။ ဢၼ်တိုၵ်းတြႃးတၢႆၼႆႉၵေႃႈ ၵူဝ်လႆႈပဵၼ်ၼႆႉ ၶႅၼ်းၵႃႈ ၶႅၼ်းတေႃႈ ဢဝ်သေၵမ်း ၼႆၶႃႈ ၼႆၶႃႈဝႃႈ ယဝ်ႉၵေႃႈလႆႈ ပၼ်ၺႃႇ ၶဝ်ၼႆႉ ၶဝ်ၼႃႈတီႈၶဝ်တြႃး မိူၼ်ၵၼ်ၼႆႉ ႁဵတ်းႁႂ်ႈၽြႃးပဵၼ်ၸဝ်ႈ တိုၵ်းတြႃးႁေႃးၵမ်းလဵဝ်ၼႆႉ ပိူၼ်ႈမႃးႁေႃးပၼ်ၵမ်းလဵဝ် သင်ဝႃႈႁေႃးပၼ်ၵမ်းလဵဝ်ၼႆႉ ပွင်ႇဝႃႈ တြႃးၼႆႉ မဝ်မၢင်ၼေႃႈ။ ၵူၼ်းဢၼ်မႃးႁေႃးပၼ်ၵေႃႈ ဢမ်ႇဝႆႉၵႃႈၶႃႈၼေႃႈ။ သမ်ႉပဵၼ်ပိူၼ်ႈ ႁေႃးပၼ်ၼႆႉ မၼ်းႁေႃးပၼ်တြႃးၼႆႉ ၵမ်းထီႉၼိုင်ႈ မၼ်းၵေႃႈ ၼႃႇ ပႆမႃးတၢင်းၶိုၼ်းၼႆႉ သွင်ၶိုၼ်း လိူဝ်လူမ်းၵေႃႈ ပႆႇၵဵင်ႇၸႂ်မၼ်းၵေႃႈ ပႆႇလီ၊ လူမ်းၵေႃႈ လႆႈဢွၵ်ႇတၢင်းႁူမၼ်း၊ တြႃးၵေႃႈ မၼ်းဢမ်ႇယိၼ်းလီ၊ ၵေႃႈပဵၼ်ၽြႃးပဵၼ်ၸဝ်ႈ ပႆႇႁေႃးတြႃး ပႆႇႁေႃးတြႃး ပိူင်ၼႆႉၵေႃႈ ၵိုင်ႇၵၼ် ယွၼ်းတြႃးၵေႃႈ လဵဝ်ပၼ်ၵမ်းလဵဝ်ၼႆႉၵေႃႈ တြႃးၼႆႉ မဝ်မၢင်ၼေႃႈ ၽြႃးပဵၼ်ၸဝ်ႈဝႃႈ တေလႆႈသဵတ်ႈၵိၼ်းမႃးၼႆႉ တေလႆႈယၢင်ႇ သဵတ်ႈၵိၼ်းမႃး ၵူၺ်းယွၼ်းလႆႈယၢင်ႇ မၼ်းၵေႃႈမီးၵႃႈၶၼ်ၼိုင်ႈ ၶဝ်ႈၸႂ်ၵၼ် ထၢမ်တူၺ်းၵေႃႈ မႄႈဢွၵ်ႇၶဝ် ပေႃးၵႂႃႇယွၼ်းတၢင်းၶၵ်ႉၼၼ်ႉ ပေႃးလႆႈငၢႆႈငၢႆႈ မၼ်းၵေႃႈယၢပ်ႇၶႃႈ။ ၸွင်ႇၸႂ်ႈ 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 ၸွင်ႇၸႂ်ႈ။ ယၢင်ႇယွၼ်းမႃးၼႆႉ ၵူၺ်းယွၼ်းမႃးၼႆႉ ယၢပ်ႇၵႂႃႇ မႆႈၵႃႈၶၼ်ၼႃႇ ၼေႃႈ သင်ၶၵ်ႉၵၼ်မၼ်း ၶိုၼ်းမႃးပဵၼ်ၼႆႉ တြႃးၵေႃႈ လႆႈယွၼ်းၵမ်းလဵဝ် ၶႃႈ ၸွင်ႇၵေႃႈၵမ်းလဵဝ် ပွၵ်ႈၵမ်းသွင်ၵေႃႈ မိူၼ်ၼၼ်ၼႃႇ၊ ပွၵ်ႈၵမ်းသၢမ်မႃး ၶိုၼ်းမၼ်းၵေႃႈႁၢႆယဝ်ႉ။ ဢေႃႈ မၼ်းၶႂ်ႈထွမ်ႇတြႃး ၶႂ်ႈထွမ်ႇတႄႉတႄႉၼႆၼႆႉ ၽြႃးပဵၼ်ၸဝ်ႈၶဝ်ဝႃႈၼၼ်။ တသ်မႃႇ တိႁတေ ပႃႇႁိယႃႇ တိတ်ႉထိ ဝိထမတ သုတေ သုတမတ ပႃႇႁိယႃႇ ပဵၼ်ၼႆၵေႃႈ ထွမ်ႇတွင်းဢဝ်လီလီၼႆႉ ၵေႃႈတေႁေႃးပၼ်မၼ်း တိတ်ႉထိ ဝိထမတ ႁၼ်ၼႆၵေႃႈ တိူၵ်ႈတီႈႁၼ်လူၺ်ႈ ယႃႇပေသိုပ်ႇၼၼ်ႉၼႃႇၼႆႉ သုတေ သုတမတ ငိၼ်းၼႆၵေႃႈ တိူၵ်ႈတီႈငိၼ်း ယႃႇပေသိုပ်ႇၼၼ်ႉၼႃႇၼႆႉ ႁႂ်ႈတႅပ်းလႆႈ ဢႃႇယုၼႆႉၵေႃႈ ၼႂ်းၽြႃးပဵၼ်ၸဝ်ႈႁေႃးပၼ် ပႃႇႁိယႃႇ ႁေႃးပၼ်ၼႆၵေႃႈ ပႃႇႁိယႃႇ ၸိုဝ်ႈမၼ်းတႄႉတႄႉၵေႃႈဝႃႈ ပႃႇႁိယႃႇ တႃႇၵုသလိယႃႇၼႆႉ ၼေႃႈ ၵေႃႈဝႃႈ ပႃႇႁိယႃႇၼႆႉၵေႃႈလႆႈ ပႃႇႁိယႃႇ ႁၼ်ၵေႃႈလိူၵ်ႈတီႈႁၼ် ငိၼ်းၵေႃႈလိူၵ်ႈတီႈငိၼ်း လူင်ၺႃးသၢႆသဵဝ်ႈၵေႃႈလိူၵ်ႈတီႈလူင် ၵိၼ်ၺႃးယႃႈသႃႇၵေႃႈလိူၵ်ႈတီႈဝႃႈၵိၼ်လႄႈ ထိတိူဝ်ႉၺႃးၵေႃႈလိူၵ်ႈတီႈထိတိူဝ်ႉလႄႈ ၼႆႉၸႂ်ၶိုၼ်းလၢႆး ပဵၼ်တၼ်ႇႁႃႇၸွမ်း ႁေႃးပၼ်ၼႆႉ ပႃႇႁိယႃႇထွမ်ႇ ဢဝ်ၼၼ်ႉၼႆႉၵေႃႈ ယႅပ်ႉတြႃးၼၼ်ႉၵေႃႈ ၺၢၼ်ႇမၼ်းၸဝ်ႈလႆႈၶၢႆၼႃႇ ထွမ်ႇတြႃးၽြႃးပဵၼ်ၸဝ်ႈဢွၼ်လၢႆးယဝ်ႉၵေႃႈ ပႃႇႁိယႃႇၵေႃႈ ပဵၼ်ရႁၼ်းတႃႇၵေႃႈ ၵမ်းလဵဝ် ပဵၼ်ၼၼ်ၵႂႃႇ။ တႄႉ တီႈထမ်ႇမတႃႇႁၼ်ၵေႃႈ တူဝ်ၼႆႉၼႃႇ သုတေ သုတမတ ၼႆႉၵေႃႈ တူဝ်ၼႆႉလႆႈ သုၶႃႇ မၼ်းပဵၼ်လႆႈဝႃႈ ၸႂ်ၸႂ်မၼ်းၵေႃႈဝႃႈ ၼႆႉၼႆႉ ၸႂ်ႁဝ်းၼႆႉ တၢင်းသင်ႇၶႃႇမၼ်း ပၼ်တၢင်းသေႇသေႇ ဢၼ်ၼၼ်ႉၼႆႉ ဢၼ်ၼႆႉၵေႃႈ မၼ်းလိူဝ်တီႈႁၼ် မၼ်းႁဵတ်းပဵၼ်ဢၼ်ႁဵတ်းၼႆႉ မႃးၼႆႉ ပေႃးၵႂႃႇႁၼ် ၵူၼ်းႁၢင်ႈၸၢင်ႈ ဢိၵ်ႇၸႂ်ၵေႃႈ ၵူဝ်ပဵၼ်ၽီမိူဝ်ႈ ပေႃးႁၼ်ၼႆ ၵူၼ်းႁၢင်ႈလီ ၵူၼ်းႁၢင်ႈလီ လီႁၢင်ႈလီၵေႃႈ ၸႂ်ႁဝ်းမၼ်းဝႃႈႁႅၼ်းၼႆႉ ၶဝ်ၶႂ်ႈႁႂ်ႈမိူဝ်ႈၼၼ်ႉ ၶႂ်ႈၸၵ်းၼၼ်ႉၼႆႉ မၼ်းလႆႈၽိူဝ်ႇၵႂႃႇလႆႈၵၼ် ဢၼ်ၼႆႉလႄႈ ၸႂ်ႁၼ် ၸႂ်လီႁၼ်လႄႈ ႁၢင်ႈလီႁၢင်ႈၸၢမ်းမၼ်းလႄႈ လႆႈငိၼ်း လႆႈငိၼ်းၼႂ်းသဵင်ၶွင်ၼႆႉ ၶဝ်မၼ်းဝႃႈ သူၵေႃႈႁၢၼ်ႉၼၼ်ႉသေလႄႈ ပေႃးဝႃႈငိၼ်း ဢူဝ်ႈ ႁဝ်းငိၼ်း ႁဝ်းၵေႃႈ ဢူဝ်ႈ ဢဝ် ၵေႃႈ သင်လၢမ်းၼႃႇ ၶဝ်သင်ၵေႃႈလူင်း ပႃးႁႅင်းၼေႃႈ ပႃးႁႅင်း ၶဝ်ၵူႈလၢင်းယူႇ ၶိင်ႇလၢင်းယူႇ ၵေႃႈလႄႈ ဢွၵ်ႇၵႂႃႇတူၺ်းၵွၼ်ႇ မၼ်းၶိုၼ်းလၢင်းၵၼ်လႄႈ ပဵၼ်ၸႂ်ၵၼ်ၼႆၼႃႇ ၶဝ်ပၼ်သင်ႇၵၢၼ်ႁႂ်ႈၵၼ်ၼေႃႈ ၽြႃးပဵၼ်ၸဝ်ႈဝႃႈ ပႃးႁႅင်းၵၼ်လႄႈ ဢူဝ်ႈ ၵေႃႈ မၼ်းၵေႃႈ ၶဝ်ၵၼ်မႃးတိုၵ်းမႃး မၼ်းၵေႃႈ ပဵၼ်ဝိၽႃႇၸိူင်ႉၼႆ။ ၼႆႉ ပႃးႁႅင်းၼႆႉဝႃႈၼႆၼႃႇ မၼ်းၸိုင် ဝႃႈႁၼ်ၼႆႉၵေႃႈ တေလႆႈႁၼ်ၼႆႉ ဢေႃႈ ၼႆႉ ႁၢင်ႈၵၢၼ်ၼႆႉ ဢွၵ်ႇမႃးၸၢၵ်ႇလေႃးၽ ဢေႃႈ ၼႆႉ ဢွၵ်ႇမႃးၸၢၵ်ႇလေႃးၽ ၵေႃႈ ၸင်ႇယၢင်ႈတြႃး ၸိူင်ႉၼၼ် ဝိပသ်သၼႃႇ တေလႆႈႁၼ်ၼၼ်ႉၼႆႉ တေလႆႈႁၼ်တြႃး ၵေႃႈလႆႈပၼ်ၺႃႇ တွင်းၼႆႉ ၸိူင်ႉၼႆၼေႃႈ။ မၼ်းႁူႉတြႃးယွၼ်း ႁဵတ်းပဵၼ်ရႁၢၼ်းၶႃႈ ႁဵတ်းပဵၼ်တပႄးၸဝ်ႈၶႃႈ ႁဵတ်းရႁၢၼ်းၶႃႈယဝ်ႉ။ ဝၼ်းၼႆႉ ၵႂႃႇႁႃ ၽြႃးလိူင်သင်ႇၵၢၼ်းလႄႈ ဢေႃႈၶႃႈ ၵူႈဝႆႉ ၵႂႃႇသင်ႇၵၢၼ်း ပေႃးပဵၼ်ရႁၢၼ်းတၢင်ႇၸဝ်ႈတၢင်ႇပႃး ဢၼ်မီးပႃႇရမီႇၼၼ်ႉၼႆႉ ၵေႃႈၵႂႃႇသင်ႇၵၢၼ်း။ ပေႃးၽြႃးပဵၼ်ၸဝ်ႈ ဢေႈ ၽိၵ်ႉၶု မႃးပဵၼ်ရႁၢၼ်းၼိုင်ႈ မႃးၵဵဝ်ႇၼႂ်းသႃႇသၼႃႇလႄႈၼႆၵေႃႈ ၶူဝ်းဢွၼ်ႇၼုင်ႈဝႆႉၼၼ်ႉၼႆႉ ဢေႃႇတူဝ်ႇမႅတ်ႉတိၵ်ႉ မၼ်းလႆႈပဵၼ်သင်ႇၵၢၼ်းမႃးတင်းမူတ်း။ ၵူၼ်းႁူဝ်ယုမ်ႇၵေႃႈ ထႃႈ ၵူၼ်းၼွၵ်ႈၵၼ်ပႆမူတ်း။ မိူၼ်ၼင်ႇဝႃႈ ၵၢၼ်ႁဝ်းၵဵဝ်ႇၵပ်းတၢင်းၵူၺ်းၼႃႇ ပဵၼ်သုင်တၵူၺ်း ပဵၼ်မႃး ၸၢတ်ႈၵွၼ်ႇၵေႃႈ လႆႈသင်ႇၵၢၼ်းဝႆႉ ပႃးႁဵၼ်းတွၼ်ႈ ယင်းလႆႈသင်ႇၵၢၼ်းမႃး သိပ်းၸု ၼႂ်းပၢၼ်သင်ႇသႃႇၼႆႉ ၵွပ်ႈၼႆလႄႈ မၼ်းပဵၼ်ရႁၢၼ်းၵေႃႈ ၽြႃးပဵၼ်ႁွင်ႉႁႄႉ ၽိၵ်ႉၶုၵေႃႈ မၼ်းသင်ႇၵၢၼ်းၼႆႉ ဢွၵ်ႇမႃးလႄႈ ၽြႃးပဵၼ်ၸဝ်ႈၶွင် ၵႂႃႇႁႃသင်ႇၵၢၼ်း ပႃးၸဝ်ႈၵူႈလႄႈ ၼႆႉ မၼ်းၸဝ်ႈၵႂႃႇ တီႈၶွင်မႄႈယၢႆး ၵႂႃႇႁႃ ၽႅၼ်ႇယွၵ်ႇၽႅၼ်ႇယဵတ်ႉ ဢၼ်ပိူၼ်ႈလူဝ်ႇ ဢၼ်ၸုၼ်ႉ ပႅတ်ႈၸိူဝ်းၼၼ်ႉ ၵဵပ်း ၵႂႃႇၸိူဝ်းၼၼ်ႉ တေႁဵတ်းသင်ႇၵၢၼ်း ၵေႃႈတေလႆႈမီးႁၢင်ႈ တေၵဵပ်းၽႅၼ်ႇ မုင်ႈမွင်း ဢူဝ်း မႄႈလူင် လႅၼ်ႈမႃး မႃးဝႆႉ မႃးတေႃႇပၼ်မၼ်း လုၵ်ႉ ၼႆႉၵေႃႈ ဢုမ်ႇဢွၵ်ႇပႅတ်ႈ သႂ်ႇၶူဝ်းသႂ်ႇလၢႆးဢွၵ်ႇမႃး ၼွၼ်းၵိၼ်လီတၢႆယူႇတီႈၶွင်ယုၵ်ႉယႅၵ်ႉၼႆႉၼႆႉ ဢမ်ႇတၼ်းလႆႈမၼ်းၼႆႉၼႃႇ ဢမ်ႇတၼ်းလႆႈလူသင်ႇၵၢၼ်း ဢမ်ႇတၼ်းလႆႈမၼ်း ပဵၼ်ၼႆႉပဵၼ်ယႃႇႁၢၼ်း တႃႇဝႆႉၵၼ် တၼ်းလႆႈလူသင်ႇၵၢၼ်း လွၼ်ႉ ၵၼ်လႄႈယဝ်ႉ ၸဝ်ႈယႃႇႁၢၼ်းၵေႃႈ လူင်းသွမ်းႁႂ်ႈပိူၼ်ႈၵေႃႈ ဢုမ်ႇတူၺ်း သင်ၼႆ ၸဝ်ႈယႃႇႁၢၼ်းၵေႃႈတူၺ်း ဢေႃႈ တိတ်းတီႈၶႂ်ႈၵႂႃႇတွၼ်း မေႃၵေႃႈၼၼ်ႉ ၶႂ်ႈထၢႆႇၵၼ်ၼႆၼႆႉ ၼႆဝႃႈ ဢၼ်ၼႆႉ မိူဝ်ႈလႃႈ ထၢႆႇၸဝ်ႈၶႃႈ ၶႂ်ႈၵႂႃႇတွၼ်းၵေႃႈယူႇၼၼ်ႉ ၼေႃႈ မၼ်းၼႆႉ တၢႆယူႇတီႈၶွင်ယုၵ်ႉယႅၵ်ႉၶႃႈ ၽြႃးပဵၼ်ၸဝ်ႈ ၽြႃး ၼၼ်ႉ ယၢမ်း မၼ်းၸႂ်ႈတီႈၼွၼ်း မၼ်းပဵၼ်ယႃႇတႃႇ ပဵၼ်ၼေႃႈ ၸဝ်ႈၶႃႈ မၼ်းယူႇၵၼ် ထွမ်ႇတြႃး မႆႈတြႃးၵေႃႈလႆႈ မိူဝ်ႈၵွၼ်ႇဝႃႈ ၵႂႃႇတူၺ်းသွင် ႁေႃးတြႃးဢၼ်ၼိုင်ႈၼႆႉ ၼၼ်ႉမၼ်းၼႃႇ ၸႂ်မၼ်းၼႆႉ ႁေႃးၵႂႃႇလႄႈ မၼ်းလႆႈႁၼ်တြႃးၵေႃႈၶႃႈယဝ်ႉ။ ဢၼ်ၼႆႉ ၼႆႉ မၼ်းတေပဵၼ်ၵႂႃႇၼႆႉ ၺၢၼ်ႇမၼ်း တႃႁၼ်တြႃးၼႆႉ ၶဝ်ႈၽၢႆႇသီႇပိူၼ်ႈၼႆႉ ဢၼ်ၼႆႉ လႆႈပဵၼ်ၵၼ်ၵႂႃႇ ပဵၼ်ၵၼ်မၼ်းၸဝ်ႈလႆႈ တၼ်းၽူႈဢဝ်ၼိပ်ႉပၢၼ်ႇၵႂႃႇၼႆလႄႈ ၵႃႈလႄႈ ႁဝ်းၵေႃႈ ၵၼ်ၵႂႃႇသၢင်ႈၵဵဝ်ႇမၼ်းၼႆႉ ယၢင်ႈၵၼ် သီႇၵၼ် ၽြႃးပဵၼ်ၸဝ်ႈၵေႃႈ ဢဝ်လူမၼ်းၼႆႉ ၵႂႃႇတၢင်ႇ ၵေႃႈ ပိူၼ်ႈလႆႈသၢင်ႈၵဵဝ်ႇၶွင်ၼႆႉ ၶဝ် ဢၼ်ၼႆႉ ၼႂ်းၼိပ်ႉပၢၼ်ႇ မၼ်းၸဝ်ႈၼႆႉ တူၵ်းထၢတ်ႈတေႃႇ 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 လူႇၵေႃႈ မၼ်းၸဝ်ႈလူႇၵူၼ်းယူႇယူႇ ပႆၵႂႃႇ ပႆၼႆႉၼႃႇ ၼႃႇ ၵေႃႈၸိူင်ႉၼႆ ရႁၢၼ်းတႃႇၵူႈၸဝ်ႈၵူႈပႃး ဢမ်ႇတူၵ်းထၢတ်ႈတေႃႇၼႆ တူၵ်းတွင်းဝႆႉ သင်ၵေႃႈလႆႈ ပေႃးၶဝ်တိတ်းၶၢၼ်ၼႆ တေမီးၵၼ်ၼေႃႈ ၼႂ်းၼႆႉၼႆႉ တေမီးၵၼ်ၼေႃႈ ၶဝ်ဢႃႇယုမၼ်း ၼႆႉၼႃႇ ရႁၢၼ်းၶဝ်ထၢမ် ဢေႃႈ မၼ်းလႆႈပဵၼ်ရႁၢၼ်းတႃႇ ႁဵတ်းသင် ဝူဝ်းသမ်ႉတေႃႇမၼ်းတၢႆ ႁဵတ်းသင်သမ်ႉလႆႈတၢႆၸႃႉ ၼႆႉၵေႃႈပဵၼ် ဝူတ်ႈဝၼ်းၼၼ်ႉ ဝႃႈၼႆ ပဵၼ်ယၢင်ႇၼေႃႈ ၸဝ်ႈၶႃႈ ဝူတ်ႈဝၼ်းၼၼ်ႉ မၼ်းၵေႃႈမီးၸိုဝ်ႈၶွင်ႁဝ်းၼႆႉ ၶွင်ႁဝ်းလႆႈၵူႈၶႃႈ ၸၢတ်ႈၵွၼ်ႇ ဢၼ်ၼႆႉ ၶဝ်ပဵၼ်ၵူၼ်းၸၢႆးသီႇၵေႃႉ လႆႈၵေႃႉႁၵ်ႉၵၼ် ၵျေႃႇလူၼ်ႉလူၼ်ႉပီ ထိုင်ဝၼ်းၼိုင်ႈ ၶဝ်တိုၵ်ႉႁွင်ႉဢဝ် မႄႈမွင်ၺႃးၵေႃႉၼိုင်ႈ ၵျေႃႇ ၸွမ်းၶဝ်ၼႂ်းထိူၼ်ႇၼေႃႈ။ ၶွၼ်ႇႁေ ႁၢင်ႈႁေ ဝႆႉၵေႃႈ ဢေႃႈ ၸွမ်းၼႂ်းထိူၼ်ႇၼႆႉ ဢၢႆႈသီႇၵေႃႉၼႆႉ သမ်ႉဝႃႈၸိူင်ႉၼႆ ဢေႇ ၼႆႉ ႁဝ်းၵဵဝ်ႇၸွမ်းမၼ်း ၵေႃႈယႃႇပေပၼ်ငိုၼ်းမၼ်း။ လိူဝ်သေၼၼ်ႉၵေႃႈ ၼေႃႈ သၢႆၶေႃးဝႃႈ ပီႇႁူဝႃႈ ႁၢင်ႈၸွၵ်ႇဝႃႈ မႅၼ်ႈဝႃႈ ဢၼ်ၼၼ်ႉ တိုၼ်းလႆႈၶၢမ်ႇၸႅတ်ႈ ၵႃႈၶၼ်မၼ်းၵေႃႈ ယႃႇၸႂ်ႉ။ ႁဝ်းလူဝ်ႇၶႅၼ်းတၢႆၵေႃႈ ဢဝ်ၶူဝ်းမၼ်းၼိုင်ႈ ၶိုၼ်းၵေႃႈ ႁဝ်းလူဝ်ႇပၼ်ၼႆဝႃႈ ၶဝ်ၵေႃႈလၵ်ႉဢုပ်ႇၵၼ် မႄႈမွင်ယၢင်းသုၼ်ႇယိင်းဝႃႈ ၶဝ်ၵေႃႈမႃးၸူး တွင်းပၼ် ပီႈဢၢႆႈၶဝ်ၵႃႈ ယႃႇပေဢဝ်ၶႃႈၼွင်ႉတၢႆသေၵမ်းၼေႃႈ။ ၶႃႈၵေႃႈ လႆႈႁဵတ်းလဵင်ႉမႄႈၶႃႈဢိူဝ်ႈ ၵၢၼ်ၶႂ်ႈႁဵတ်းၶေႃႈဝႃႈၼႆႉၵေႃႈ လႆႈမႃးပဵၼ်ၵေႃႈ ၶႃႈၵေႃႈ လႆႈႁဵတ်းတူၺ်း ယႃႇပေဢဝ်ၶႃႈတၢႆ တွင်းပၼ် ပီႈဢၢႆႈၶဝ်ၶႃႈ။ ၶႂ်ႈပၼ်ငိုၼ်းၼႆႉၵေႃႈ ၶႃႈဝႃႈၶႃႈ ၵေႃႉၼိုင်ႈၶႃႈ ၼႆဝႃႈ။ ငိုၼ်းၶမ်းၶႃႈ ၶူဝ်းငိုၼ်းၶႃႈ သၢႆၶေႃးၶႃႈ ၶႂ်ႈၵေႃႈ ဢဝ်ၶႃႈၼႆႉ ၵူတ်းႁႂ်ႈပၼ် ၵူတ်းႁႂ်ႈဢဝ်ၶႃႈတၢႆၶႃႈ ၼႆ တွင်းပၼ် ၶဝ်သီႇၵေႃႉ ၼႆ မၼ်းၼႆႉၵေႃႈ ၶႃႈၵေႃႈ လႆႈႁူႉဝႃႈ ၶႃႈၵေႃႈ လႆႈမႃးယဝ်ႉ ၵေႃႈ လႆႈႁူႉ ၶိုၼ်းသူပ်းမၼ်းၼၼ်ႉပႆ မၼ်းယဵၼ်ၶေႃးၶၢႆၼႆႉ ဢၼ်ၼႆႉ သီႇၵေႃႉ ဢိၼ်းၼႆႉၵေႃႈ မၼ်းၸမ်တေတၢႆ မၼ်းတေႃႇသႃႇၵေႃႈ ၸႂ်လမ်ၵေႃႈ ၵူၼ်းၸၢႆးသီႇၵေႃႉၼႆႉ မၼ်းတေလႆႈ မၼ်းၸုၵိၼ်မႃးၼႆႉ ပေႃးၵိၼ်ၼႆႉ ဢွၵ်ႇတေႃႇသႃႇမၼ်းၵၼ်ၼႃႇ။ ၸၢတ်ႈၼႆႉ သူပဵၼ်ၵူၼ်းၸၢႆးႁႅင်းလူင်သီႇၵေႃႉ မႃးတႄႉၵိၼ်ၵေႃႈ မႃးဢဝ်တၢႆ ပဵၼ်ယၢင်ႇၵေႃႈ တၢႆယူႇ။ ၸၢတ်ႈၼႃႈမႃး ထႅင်ႈ 500 ၸၢတ်ႈ ႁႂ်ႈၵဝ်လႆႈၶိုၼ်းဢဝ်သူတၢႆ ၼႆႉၵိၼ်တၢႆပႆ ဢဝ်မၼ်းၼၢင်းၵေႃႈတၢႆ ပဵၼ်မေးၽီလူးလူင်ဢႃႈ ၵေႃႈတၢႆၼႆၼႃႇ။ ၵူၼ်းၸၢႆးသီႇၵေႃႉၼႆႉၵေႃႈ ၶဝ်ၵေႃႈတၢႆ ၵႂႃႇၵႂႃႇၵိူတ်ႇပဵၼ်သင်ၵေႃႈယဝ်ႉ မႄႈၽီလူးၼႆႉ သမ်ႉမီးမၢၵ်ႇတႃ တွင်းၸၢတ်ႈၼႆႉ ၸွမ်းႁၼ်ၶဝ်ဢႃႈ။ ၶဝ်ၵေႃႈတၢႆပဵၼ်ႁၢင်ႈၵေႃႈ မႄႈၽီလူးၼႆႉ ၸွမ်းၶႆႇၶဝ် တၢႆတၢႆတီႈၼႆႈ 500 ၸၢတ်ႈ ဢၼ်ၸၢတ်ႈ ဝႆႉၸႂ်ၼၼ်ႉ တေပဵၼ်ဢိင်ၵူဝ်ၼၼ်ႉဢေႃႈ ၼေႃႈ။ ၵမ်းလိုၼ်း ပၢၼ်ၼႆႉ 499 ၸၢတ်ႈမႃးဢဝ် ၵိုတ်းထႅင်ႈၸၢတ်ႈၼႆႉၵေႃႈ မၼ်းလႆႈၶၢမ်ႇႁဵတ်းၵူၺ်း မၼ်းတေႃႇတၢႆၼႆလႄႈ ပၢၼ်ၼႆႉၵေႃႈ မီးဝူၼ်ႉ မၼ်းၵေႃႈလႆႈသႄႉတႄႉဝူၼ်ႉမၼ်းလႄႈ မႄႈၽီလူးၵေႃႈ သမ်ႉၼႆၵေႃႈ ယၢင်ႇၵၼ် ၶၢမ်ႇမၼ်းၵေႃႈ ပဵၼ်လူၵ်ႈၼႃႇၼႆၵေႃႈ ထႅင်ႈဝႆႉလႄႈ ၸွင်ႇၸႂ်ႈ ၼႆႉ ၵေႃႈဝႃႈ ၶဝ်ႈမႃးတူၺ်းၵၼ် ၸဝ်ႈၶဝ်ႈမႃးၼႆႉ တူၺ်းၼႆႉ ပၢၼ်ၼႆႉၼႆႉ ၶတ်းၸႂ်ႁႃ တြႃးမၼ်းၸၢတ်ႈၼႆႉၵေႃႈ မၼ်းယွမ်းလူင် သမ်ႉယွမ်း ပႆ ၶၢမ်ႇၶိုၼ်း ၶၢမ်ႇပႆ ၶိုၼ်း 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 ၵေႃႈၺႃးၽြႃးၵေႃႈ ယွမ်းထိုင်တြႃးၵေႃႈ တေဝႃႈ ၼႆႉပဵၼ်ၶတ်းၸႂ်ႁႃတြႃး။ ၸဝ်ႈယၢမ်းၶဝ် ၸိူဝ်းပႃးၵေႃႈ ၼႆႉဝႃႈ ႁႂ်ႈၽူႈပဵၼ်ၼၼ်ႉ ၶိုၼ်ႈၵၼ်ဝႆႉ ၶတ်းၸႂ်ႁႃတြႃး။ ၶတ်းၸႂ်ႁႃတြႃး ဢၼ်ႁဝ်းလႆႈႁဵတ်းဢၼ်ၼႆႉ ၶဝ်ၸဝ်ႈၸဵတ်းၸဝ်ႈၼႆႉ ၸင်ႇၼၼ် ဢရိယႃႇမၼ်းၸဝ်ႈၼႆႉ ဢေႃႈ ၶတ်းၸႂ်ႁႃတြႃး ၶဝ်ၸဝ်ႈၼႆႉ ၵႄႈလႆႈ ႁဝ်းၵေႃႈ ဝႆႉၸႂ်ၶႅင်ၶႅင်ၼႆႉ ႁဝ်းမႃးႁႃတြႃးၼႆႉၵေႃႈ ၸဝ်ႈၶႂ်ႈဝႃႈ ယႃႇပေယွမ်းၵၢၼ်ၼႆႉ ယႃႇပေလူင်းလွႆမိုဝ်းၼႆႉ ၶဝ်ၸဝ်ႈလႄႈ ႁဝ်းမီးၵၢင်ၸႂ်ၶႅင်ၶႅင်ၼေႃႈ၊ ပေႃးမီးႁႅင်းၵၢင်ၸႂ်ၵၼ်ၼႆၵေႃႈ ယၢမ်ႈ တၢင်ႇယွမ်းမီး ၼႆဝႃႈ ၵွင်ႉၸႂ်ၶတ်းၸႂ် တြႃးၶဝ်ၼႆႉ ပေႃးၼၼ် 15 ဝၼ်းၼႆႉ ႁႂ်ႈႁဝ်းၵဵဝ်ႇၶဝ် ၸဵဝ်းၵွင်ႈတြႃး ၸဵဝ်းတူၵ်းယၢမ်းတြႃး ၸဵဝ်းတြႃးမၼ်း ၶၼ်ၶၼ်ဝႆႉဝႆႉ သၵ်းၵမ်းဝေႇလႃႇၼေႃႈ။